မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်း လႄႈ တႆးၵေႃႉႁၵ်ႉ လႄႈ ၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ၶၢဝ်းယၢမ်း 9 မူင်းၵၢင်ၶမ်ႈၼၼ်ႉၼေႃႈ ပေႃးတၼ်းၵေႃႈ မႃးႁဵတ်းၵေႃႉၵၼ် မႃးတူၺ်း မၢႆၽူင်းၼႃႇ တူၺ်းမၢႆၸၢၵ်ႈလၢတ်ႈ တူၺ်းမႅင်ႇပၼ်ၵၼ် ဢဝ်တၢင်းႁူႉ ၽႄမႅင်ႇပၼ်ၵၼ် ၽႂ်လႂ်မီးတၢင်းႁူႉၵေႃႈ ဢဝ်မႃးပၼ်ၵၼ်ၼေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ပွင်ၶိုၼ်ႈယႂ်ႇၼႃႇ။ ၵႂၢမ်းပိူၼ်ႈမီးဝႃႈၼေႃႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ပွင်ၶိုၼ်ႈယႂ်ႇၼႃႇ။ ဢူဝ်ႈ ၼိုင်ႈၵေႃႉႁူႉၼိုင်ႈမဵဝ်း ၼိုင်ႈၵေႃႉႁၼ်ၼိုင်ႈမဵဝ်း ဢဝ်မႃးပွင်ၵၼ် ဢဝ်မႃးၸွႆႈၵၼ် ၶိုၼ်ႈယႂ်ႇမႂ်ႇသုင်ၶႃႈ။ ပီႈႁူႉၼိုင်ႈၼႃႇ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ပွင်ၶိုၼ်ႈယႂ်ႇၼႃႇ။ ဢဝ်တၢင်းႁူႉမႃးမႅင်ႇပၼ်ၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ မၢႆၸၢၵ်ႈလၢတ်ႈ မၢႆၽူင်းၼႆႉၵေႃႈ မၼ်းပဵၼ်ၵၢပ်ႈပၢၼ်မၼ်းမိူဝ်ႈလဵဝ်ၼႆႉၼႃႇ။ ပေႃးႁဝ်းၸႂ်ႉဢၼ်လီၵေႃႈ ႁဝ်းတေလႆႈယူႇလီၵိၼ်ဝၢၼ် ႁဝ်းတေလႆႈမီးတူဝ်ၵျေႃႇၸႂ်ၵျေႃႇ ႁဝ်းမီးတူဝ်ၶျၢမ်းသႃႇၸႂ်ၶျၢမ်းသႃႇ မီးငိုၼ်းမီးၶမ်းၼႃႇ မီးတၢင်းႁၵ်ႉလီ ၵႂႃႇတၢင်းလႂ်ၵေႃႈလွတ်ႈၽေးၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်ၵူႈၵေႃႉ ႁႂ်ႈပေႃးလႆႈယူႇလီၵိၼ်ဝၢၼ် ႁႂ်ႈၸႂ်ႉဢဝ်ႁႂ်ႈလွတ်ႈၽေးၼႃႇ ႁႂ်ႈမီးငိုၼ်းမီးၶမ်းၼၼ်ႉ လုင်းသြႃႇၶူးမိူင်းလီၼႃႇ ၸိုဝ်ႈလုင်းသြႃႇၶူးမိူင်းလီ ယူႇတီႈၵဵင်းမႆႇ ယူႇတီႈႁိမ်းဝတ်ႉပႃႇပဝ်ႉ ၵဵင်းမႆႇ မိူင်းထႆးၶႃႈ။ ဢဝ်မဵတ်ႉတႃႇသေ ယွၼ်းၽႄမႅင်ႇပၼ်တၢင်းႁူႉ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈႁူႉ မၢႆၽူင်းၸဝ်ႈၵဝ်ႇဢၼ်ၸႂ်ႉၼႆႉ ၸွင်ႇမၼ်းလီ ၸွင်ႇလွတ်ႈၽေးၼႃႇ ၸွင်ႇယူႇလီၵိၼ်ဝၢၼ် ၸွင်ႇမီးငိုၼ်းမီးၶမ်း ၸၢင်ႈတၢင်းႁၵ်ႉၸွင်ႇလီ ၸွင်ႇပိူၼ်ႈႁၵ်ႉၼႄႇ ပေႃးၸႂ်ႉဢဝ်ပဵၼ်ႁိုဝ်ၼႆ ႁဝ်းၵေႃႈ ဢဝ်ဢွၵ်ႇမႃးထၢမ်ၵၼ်ၼေႃႈ မႃးထၢမ်တူၺ်း ႁႂ်ႈလႆႈႁူႉဝႆႉ။ ပေႃးႁဝ်းၶႃႈလၢတ်ႈၼႄယဝ်ႉၵေႃႈ တေပဵၼ်ဢၵျူဝ်းတႃႇသူၸဝ်ႈၼႃႇ ပေႃႈမႄႈပီႈၼွင်ႉၶဝ် ၸႂ်ႉယဝ်ႉၵေႃႈ တေလႆႈၵျေႃႇၸႂ်သိူဝ်းၸႂ်ၶႃႈၼေႃႈ။ ဢၼ်ၼႆႉၵေႃႈမႃးၶႃႈ 088 400 2762 ၶႃႈ။ ဢၼ်ၼႆႉဢမ်ႇလီၶႃႈ ဢၼ်ၼႆႉဢမ်ႇလီၶႃႈ 088 400 2762 ဢၼ်ၼႆႉမၼ်းဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ ပေႃးၸႂ်ႉၼႆ ၸႂ်ႉဢၼ်လီမၼ်းၼႃႇ။ ပေႃးမီးသုၼ်ၼမ်ၼႆ ယေႃးၵႃႇၼမ်ၼႃႇ ငိုၼ်းၵေႃႈဢမ်ႇမီး ယေႃးၵႃႇတၢင်းပဵၼ်ၼမ်ၶႃႈဢေႃႈ။ ၼႃႇ ပေႃးမီးမၢႆၽူင်းလီဢေႃႈ လူဝ်ႇပဵၼ်ၵူၼ်းၵႆႉၼႃႇ ၵႆႉႁဵတ်းၵၢၼ် ၵႆႉလူႇၵႆႉတၢၼ်း ၵႆႉလွင်းသွမ်း ၵႆႉပွႆႇပႃ ပွႆႇၼူၵ်ႉ ပွႆႇသတ်းၼႃႇ ၵႆႉဝႆႈၽြႃး ၵႆႉယၢတ်ႇၼမ်ႉ ၵႆႉသူးတွင်း ၵႆႉယွၼ်းသူးၼႃႇ။ ပေႃးယွၼ်းသူးၼႆလႆႈ ပေႃးဢမ်ႇယွၼ်းသူးၼႆဢမ်ႇလႆႈၼႃႇ လူဝ်ႇလႆႈယွၼ်းၼႃႇ။ ပေႃးႁဝ်းယွၼ်းၼႆ ႁဝ်းဢမ်ႇလႆႈမိူဝ်ႈၼႆႉ ႁဝ်းၵေႃႈလႆႈမိူဝ်ႈၽုၵ်ႈ မၼ်းတိုၼ်းတေလႆႈဝၼ်းၶႃႈ။ 092 4255 668 ဢၼ်ၼႆႉလီၶႃႈ ၼႃႇ ဢၼ်ၼႆႉလီယဝ်ႉၶႃႈ 092 4255 668 ၼႃႇ လီယဝ်ႉၶႃႈ ဢၼ်ၼႆႉလီယဝ်ႉၶႃႈ။ ၸၢႆးၽူးသႄႉယၢင်ႉ ၼႃႇ ၸၢႆးၽူးသႄႉယၢင်ႉၼႆႉ လီယဝ်ႉၶႃႈၼႃႇ။ ၸၢႆးၽူးသႄႉယၢင်ႉ လီယဝ်ႉၶႃႈ ၸႂ်ႉၵႂႃႇလႃႈၼေႃႈ။ ဢၼ်ၼႆႉတႄႉ ဢမ်ႇလီၶႃႈ 0931 65668 ဢၼ်ၼႆႉ ဢမ်ႇလီၶႃႈ။ ပေႃးမီး 31 ၼႆႉ ဢဝ်ပႅတ်ႈႁေ၊ ပေႃးမီး 31 ၼႆႉ တေႃးသယႂ်ႇ ၸႂ်လမ်ငၢႆႈ ၸႂ်ပိတ်း ၸႂ်ၵျၢမ်း မၼ်းဢမ်ႇမီးလၢပ်ႈၶႃႈ ဢဝ်ပႅတ်ႈႁေ။ ဢၼ်ၼႆႉ လီယဝ်ႉၶႃႈ 093 4255 668 ဢၼ်ၼႆႉ လီယဝ်ႉၶႃႈ ၼႃႇ။ 0923155668 ဢၼ်ၼႆႉ မၼ်းလီၶႃႈ မၼ်းလီၶႃႈ။ ၸဝ်ႈသုၶမ်း ႁေႃးတြႃးဝႃႈ မဵတ်ႉတႃႇတြႃး ယိုၼ်ႈပၼ်မႃး ႁဝ်းႁႃးႁပ်ႉၵတ်းယဵၼ်။ ပေႃးပိူၼ်ႈလၢတ်ႈပၼ်ႁဝ်းလွင်ႈလီ ႁဝ်းၵေႃႈလူဝ်ႇႁပ်ႉဢဝ်လွင်ႈလီၼႃႇ။ ပေႃးပိူၼ်ႈလၢတ်ႈလွင်ႈဢမ်ႇလီ ႁဝ်းၵေႃႈယႃႇပေႁပ်ႉၼႃႇ။ ႁႂ်ႈၵႂႃႇၸူးမၼ်းၶိုၼ်းၼႃႇ။ ၵူၼ်းတီႈလၢတ်ႈလွင်ႈဢမ်ႇလီႁဝ်းၼႆႉ ႁဝ်းဢမ်ႇႁပ်ႉ ၵႂႃႇၸူးမၼ်းၶိုၼ်းၵႂႃႇ။ 0993623516 ဢၼ်ၼႆႉလီၶႃႈဢေႃႈ။ 0815689163 ဢၼ်ၼႆႉတႄႉ မၼ်း 81 ၼႆႉ မၼ်းလီၼႃႇ၊ 81 ၼႆႉ မၼ်းလီ။ ပေႃးပဵၼ်ၼူၵ်ႉၵေႃႈ ပဵၼ်ၼူၵ်ႉပိၵ်ႇႁၵ်း မၼ်းဝိၼ်လႆႈၼႃႇ၊ ၼူၵ်ႉပိၵ်ႇႁၵ်း။ ပေႃးပဵၼ်ၼူၵ်ႉၵေႃႈ ပဵၼ်ၼူၵ်ႉပိၵ်ႇႁၵ်း မၼ်းဝိၼ်လႆႈ ပေႃးဝႃႈမီး 81။ ၼႂ်းမၢႆၽူင်းၼႆႉ 10 တူဝ်ၼႆႉ ပွင်လူႉႁေတူဝ်ၵေႃႈ မၼ်းၶိုၼ်ႈယႂ်ႇဢေႃႈၶႃႈ၊ ပွင်လူႉႁေတူဝ်ၵေႃႈ မၼ်းလီဢေႃႈၶႃႈၼႃႇ။ ႁႂ်ႈလီတင်း 10 တူဝ် တင်း 10 တူဝ်ၼႆႉ ႁႂ်ႈလီၵူႈတူဝ်ၼႃႇ ပေႃႈမႄႈပီႈၼွင်ႉႁဝ်းၼႃႇ ၵူႈၵေႃႉၵူႈၵူၼ်း တႆးၵေႃႉႁဝ်း ၵူႈၵေႃႉၵူႈၵူၼ်း တူၺ်း ႁႂ်ႈတူၺ်းတင်း 10 တူဝ်ၼႃႇ။ ၸႂ်ႈဝႃႈတူၺ်းတူဝ်လဵဝ်ၵူၺ်းၼႃႇ။ တင်း 10 တူဝ်ၼႆႉ ပေႃးမၼ်းလူႉတူဝ်ၵေႃႈ ပွင်ႇဝႃႈဢမ်ႇလီဢေႃႈၶႃႈၼႃႇ။ မၼ်းပဵၼ်ၸုမ်းလဵဝ်ၵၼ်ၶႃႈ။ မၢႆၽူင်း မၼ်းပဵၼ်ၸုမ်းလဵဝ်ၵၼ်။ 10 တူဝ်ၼႆႉ လူဝ်ႇႁႂ်ႈလီၵူႈတူဝ်ၶႃႈၼႃႇ ၼႃႇ။ 1221 တၢင်းႁၵ်ႉဢမ်ႇလီ၊ 2772 ၽၢၼ်ငိုၼ်း၊ 3773 ၺႃးၽေး လူတ်ႉၽႃႇ ၵႃးၽႃႇ၊ 1881 ၺႃးလႅၼ် ၺႃးပႅတ်ႉ ၺႃးလႅၼ်၊ 7667 ၼႃႇ 7667 မူၺ်ႉလူင်ၼႃႇ မီးသင်ၵေႃႈ သဵင်ႈမူတ်း မူၺ်ႉမူတ်း။ ပေႃးမီးသုၼ်ၼမ်ၼႆ ယေႃးၵႃႇၼမ်ၼႃႇ၊ ပေႃးမီးသုၼ်ၼမ်ၼႆ ယေႃးၵႃႇၼမ် တၢင်းပဵၼ်ၼမ်ၼႃႇ။ ပေႃးမီးသုၼ်ၼမ်ၼႆ ငိုၼ်းႁူဝ်ႈၼႃႇ ငိုၼ်းႁူဝ်ႈ ငိုၼ်းႁူဝ်ႈၼႃႇ။ ပေႃးမီး 4884 ၼႆ ပေႃးပိူၼ်ႈၸႂ်ႉၵမ်ႉပၼ် ပိူၼ်ႈၸႂ်ႉသဵၼ်းပၼ် ၸိူဝ်းၼႆႉ ယႃႇပေသဵၼ်း ယႃႇပေၵမ်ႉၼႃႇ။ ပေႃးပိူၼ်ႈတေသိုဝ်ႉၵႃး ပိူၼ်ႈတေသိုဝ်ႉလူတ်ႉၼႃႇ ၸႂ်ႉႁဝ်းၵမ်ႉပၼ် ၸႂ်ႉႁဝ်းသဵၼ်းပၼ် ၸိူဝ်းၼႆႉ ယႃႇပေသဵၼ်း ယႃႇပေၵမ်ႉၼႃႇ။ 4884 ၼႆႉ ၺႃးပိူၼ်ႈ ၵူၼ်းၸမ်ၸႂ်ႁဝ်းၼၼ်ႉၼႃႇ ၶိုၼ်းႁဵတ်းႁႂ်ႈႁဝ်းတုၵ်ႉၶၶိုၼ်းၼႃႇ။ ပေႃးပိူၼ်ႈၸႂ်ႉသဵၼ်း ၵမ်ႉလူတ်ႉ သိုဝ်ႉလူတ်ႉမႂ်ႇ သိုဝ်ႉၵႃးမႂ်ႇ ၸိူဝ်းၼႆႉ ယႃႇပေသဵၼ်းလႃးလႃး။ ၵူၼ်းတီႈမီး 4884 ၼႆႉ ၵႆႉၺႃးၵူၼ်းႁူႉၸၵ်းၵၼ် ၶိုၼ်းၸႂ်ႉသဵၼ်းၸႂ်ႉၵမ်ႉ။ ပေႃးႁဝ်းၵမ်ႉပၼ်သဵၼ်းပၼ်ၼႃႇ မၼ်းသမ်ႉလၵ်ႉပၢႆႈပႅတ်ႈ၊ ႁဝ်းသမ်ႉလႆႈၽွၼ်ႇၵေႃႉလဵဝ် ႁဝ်းလႆႈၸၢႆႇၵေႃႉလဵဝ်။ မၼ်းလႆႈဢဝ်ၵႃးႁႂ်ႈၵၼ်ၼႃႇ ႁဝ်းတေဢမ်ႇႁၼ်မၼ်းၼႃႇ ႁဝ်းသမ်ႉလႆႈၸၢႆႇပၼ်ပိူၼ်ႈတိၵ်းတိၵ်း။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းတီႈမီး 4884 ၼႆႉ ယႃႇပေသဵၼ်းပၼ်ပိူၼ်ႈၼႃႇ။ ပေႃးပိူၼ်ႈၸႂ်ႉသဵၼ်းသင်ၵေႃႈယဝ်ႉ ယႃႇပေသဵၼ်းၼႃႇ။ ၵမ်ႉပၼ်ၵေႃႈလူး ၸွႆႈပၼ်ၵေႃႈလူး ၼႆ ၶႃႈဢမ်ႇၵမ်ႉ ၶႃႈဢမ်ႇၸွႆႈ ဝႃႈၼႆၵမ်းလဵဝ်။ ႁဝ်းတွင်ႈလၢတ်ႈသိုဝ်ႈသိုဝ်ႈ ယႃႇပေဢၢၼ်းၼႃႇၵၼ်ၼႃႇ။ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်း။ ယႃႇဝႆႉၸႂ်သဵၼ်ႈတၢင်း။ ပေႃးၵႂႃႇၸွမ်းတႃႈၸွမ်းတၢင်းၼႆ သတိတသေႇ၊ ၵႂႃႇပႆၵႂႃႇၵေႃႈသတိ၊ ၶီႇၵႃးၵႂႃႇၵေႃႈသတိ၊ ၶီႇလူတ်ႉၵႂႃႇၵေႃႈသတိ။ ပိူၼ်ႈဝႃႈ ၸွမ်းတႃႈၸွမ်းတၢင်းၼႆႉ ဢၼ်ၽေးၼမ်ၼႃႇ။ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်း။ ၵူၼ်းႁဝ်းၼႆႉ ႁၼ်တူဝ်ဢမ်ႇႁၼ်ၸႂ်ၼႃႇ။ ၵႂၢမ်းပိူၼ်ႈဝႃႈဝႆႉမိူဝ်ႈၵွၼ်ႇ ယႃႇပေဝႆႉၸႂ်တၢင်း ယႃႇပေဝၢင်းၸႂ်ၵူၼ်းၼႃႇ။ ၵႂႃႇတၢင်းၵေႃႈ ပေႃးၵႂႃႇတၢင်းၼႆၵေႃႈ ႁႂ်ႈလွတ်ႈၽေး လူဝ်ႇလႆႈသတိ လူဝ်ႇလႆႈမီးတၢင်းသတိ။ ၵူၼ်းၼႆႉၵေႃႈ ႁဵတ်းၵေႃႉၵူၼ်း လူဝ်ႇလႆႈႁူႉၸႂ်ၼႃႇ။ ႁဝ်းႁၼ်ၼႃႈလၢႆလၢႆၵူၺ်း ပေႃးႁဝ်းဢမ်ႇႁၼ်ၸႂ်ၼႆ ယႃႇပေယုမ်ႇၼႃႇ။ ႁူႉၼႃႈဢမ်ႇႁူႉၸႂ်ၼႆ ၵႂၢမ်းပိူၼ်ႈဝႃႈၸိူင်ႉၼၼ်။ ႁၼ်ၼႃႈဢမ်ႇႁူႉၸႂ်ၼႃႇ။ ၵႂၢမ်းၵူႈပွၵ်ႈပိူၼ်ႈဝႃႈ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်း ဝႃႈၸိူင်ႉၼၼ်ၼႃႇ။ 098-558-9249 ၼႃႇ။ ၸႂ်ႈလႄႈဝႃႈ ဢၼ်ၼႆႉ ၸႂ်ႈလႄႈၶႃႈ။ 5885 ၼႃႇ၊ 5885 ၼႃႇ။ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းၼႃႇ။ ပေႃးပိူၼ်ႈၸွမ်းၸႂ်ၵေႃႈလီ၊ ပေႃးပိူၼ်ႈၸွမ်းၸႂ်ၼႆ ဢမ်ႇလႆႈၼႃႇ။ တၢင်းႁၵ်ႉၵေႃႈလႆႈ ဢဝ်ၸႂ်ဝႃႈၵေႃႈလႆႈဝႃႈ၊ တႄႉၸွမ်းၸႂ်ၵူႈမဵဝ်းၼၼ်ႉ ပေႃးမီး 5885 ၼႃႇ ယႃႇပေၶတ်းလူမ်းမၼ်းၼႃႇ။ ၵူၺ်းၼႃႇ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်း။ သဝၢတ်ႇတီႇၶႃႈ ၼႆဝႃႈ ဢၼ်ၼႆႉပဵၼ်ၵူၼ်းထႆးၶႃႈၼႃႇ။ မႂ်ႇသုင်ၶႃႈၼေႃႈ၊ မႂ်ႇသုင်ၶႃႈၼႆႉ ပဵၼ်ၵႂၢမ်းတႆးၼႃႇ။ မႂ်ႇၵေႃႈၶိုဝ်းမႂ်ႇ၊ သုင်ၵေႃႈၶိုဝ်းသုင်၊ မႂ်ႇသုင်ၶႃႈၼေႃႈ။ 062-9699-884 ၼႆႉ 84 လုင်းသြႃႇဝႃႈမိူဝ်ႈၵီႈၼၼ်ႉၼႃႇ။ ပေႃးမီး 84 ၼႆ ပေႃးပိူၼ်ႈၸႂ်ႉသိုဝ်ႉလူတ်ႉသိုဝ်ႉၵႃးၼႃႇ ယႃႇပေၵႂႃႇၵမ်ႉပၼ်ပိူၼ်ႈၼႃႇ။ မၼ်းၵေႃႈလီယူႇၼႃႇ တၢင်ႇမဵဝ်းတဵင်လီယူႇ။ တႄႉၵေႃႈ ပေႃးဝႃႈပိူၼ်ႈၸႂ်ႉသိုဝ်ႉၵႃးသိုဝ်ႉလူတ်ႉပၼ်ၼႆ ယႃႇပေၵႂႃႇသိုဝ်ႉပၼ်ပိူၼ်ႈၼႃႇ။ ၸႂ်ႉလႆႈယူႇၼႃႇ ၸႂ်ႉလႆႈၶႃႈ။ ႁဝ်းႁၼ်ၵူၼ်းတီႈၸႂ်ႉမႃး 10 ပၢႆပီၼႃႇ 84 တင်းပၢႆၵေႃႈၼႃႇ ၵေႃႈတင်းငဝ်းလီၵူႈတူဝ်။ မၼ်းၵေႃႈ မၼ်းဢမ်ႇသဵၼ်းပၼ်ၽႂ်ၼႆႉ၊ ပေႃးပိူၼ်ႈသိုဝ်ႉၵႃး မၼ်းၵေႃႈဢမ်ႇသဵၼ်းပၼ်၊ ပိူၼ်ႈသိုဝ်ႉလူတ်ႉ မၼ်းၵေႃႈဢမ်ႇသဵၼ်းပၼ်၊ မၼ်းၵေႃႈဢမ်ႇၵႂႃႇၵမ်ႉပၼ်ၽႂ်ၼႃႇ၊ မၼ်းၵေႃႈဢမ်ႇမီးပၸ်ႉၸၼႃႇသင်။ ၵူၺ်းၵႃႈ ပေႃးပိူၼ်ႈသိုဝ်ႉၵႃးသိုဝ်ႉလူတ်ႉ ယႃႇပေၵႂႃႇၵမ်ႉပၼ်လႃးလႃးၼႃႇ။ မႂ်ႇသုင်ၶႃႈၼႃႇ မႂ်ႇသုင်ၶႃႈ။ ขอบคุณครับ อาจารย์ครับ ขอบคุณครับ ၼေႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ထပဵၼ်းလူတ်ႉ 6814 ၼႃႇ။ ထပဵၼ်းလူတ်ႉၼႆႉ မၼ်းပဵၼ်သင်၊ ပေႃးဝႃႈလူတ်ႉၼႆႉမၼ်း 1 ဝၼ်းၼႆႉ ႁေႃႈၵႂႃႇႁႂ်ႈၸူဝ်ႈမူင်း ႁဝ်းၵေႃႈၵႂႃႇၸွတ်ႇဝႆႉဢႃႈ ၼႃႇ၊ ႁဝ်းၵႂႃႇၵိုတ်းဝႆႉ တင်းဝၼ်းတင်းဝၼ်းဢႃႈ။ လူဝ်ႇတူၺ်းမၢႆၽူင်းဝႆႉ။ မၢႆၽူင်းၼႆႉ မၼ်းပဵၼ်ထၢတ်ႈ ဢၼ်ႁဝ်းၸႂ်ႉလၢတ်ႈတေႃႇၵၼ်။ ၼမ်ႇပၢတ်ႈၵႃး ၼမ်ႇပၢတ်ႈလူတ်ႉၼႆႉ ဢမ်ႇလူဝ်ႇတူၺ်း၊ ၼမ်ႇပၢတ်ႈႁိူၼ်းၸိူဝ်းၼႆႉ ဢမ်ႇလူဝ်ႇတူၺ်းၼႃႇ။ မၼ်းၵေႃႈ ပိူၼ်ႈထတ်းသၢင်ဢႃႈ၊ မၼ်းမီးၽွၼ်းႁၢႆႉၵေႃႈမီး ၽွၼ်းလီၵေႃႈမီး၊ မၼ်းပဵၼ်သင်ၼႃႇ။ ၸႂ်ႉၵႂႃႇလႃႈၼႃႇ၊ 6814 ၸႂ်ႉၵႂႃႇလႃႈ လီယူႇၼႃႇ။ ႁၵ်ႉလူၼ်ႉလိူဝ်ဝႃႈ 094-897 ဢၢၼ်ႇဝႃႈတၼ်းၼၼ်ႉ ၶိုၼ်ႈၵႂႃႇလႄႈၼေႃႈ။ 092-469-8369။ ဢၼ်ၼႆႉ လႆႈမီးငိုၼ်းၼႃႇၼႆႉ၊ 69 မီးသွင်တီႈၵၼ်ၼႃႇ၊ 36 ၵေႃႈမီး 69 ၵေႃႈမီး၊ ဢၼ်ၼႆႉ မီးငိုၼ်းၼႃႇၼႆႉ၊ ၵူၼ်းမီးငိုၼ်း ၸႂ်ႉၵႂႃႇႁိုင်ႁိုင်ၼႆ မီးငိုၼ်းဢႃႈ၊ 3 လိူၼ် 6 လိူၼ်ၼႆ မီးငိုၼ်းၼမ်ဢႃႈ။ မႂ်ႇသုင်ၶႃႈ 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 ပီႈၼွင်ႉတႆးၵေးသီး သၼ်လွႆမိူင်းတႆးၼႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ။ 093-264-3926။ ဢၼ်ၼႆႉၵေႃႈ လီၵႄႈ၊ 2662 ၼႆႉ လီၵႄႈၼႃႇ လီတႄႉတႄႉ။ 094-613-5699။ ဢၼ်ၼႆႉ 13 ၼႆႉ ဢမ်ႇလီၶႃႈ ဢဝ်ပႅတ်ႈ 13 ၼႆႉ ဢမ်ႇလီ။ 097-949-4285 လီယူႇၶႃႈ လီဢႃႈ။ ဢၼ်ၼႆႉ 27 ၼႆႉ ဢမ်ႇလီၶႃႈၼႃႇ၊ 27 ၼႆႉ ဢမ်ႇလီ။ 062-897-4601။ ဢၼ်ၼႆႉတႄႉ ဢမ်ႇပႆႇလီၶႃႈ၊ ပႆႇလီၶႃႈ ပႆႇလီၶႃႈ။ 094-898-7099။ ဢၼ်ၼႆႉ ဢမ်ႇလီၶႃႈ၊ ႁၵ်းလူၼ်ႉလိူဝ်ၼႃႇ ပႅတ်ႈႁႂ်ႈၼႃႇ၊ ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ။ 099-489-5499 လီဢႃႈ။ မႂ်ႇသုင်ၶႃႈ။ 0992799052 ၼႃႇ။ 27 ၼႆႉ မၼ်းလီ ဢဝ်ပႅတ်ႈ၊ 27 ၼႆႉ မၼ်းလီၶႃႈ။ 0977192645။ ဢၼ်ၼႆႉ ၶႅမ်ႉၵႄႈ ၶႅမ်ႉၵႄႈ လီၵႄႈ။ 0977192645။ ပေႃးပၢႆမီး 45 ၸိူင်ႉၼႆတႄႉ ၽူဝ်ႁၵ်ႉမေး မေးႁၵ်ႉၽူဝ်။ ယိၼ်းၸူမ်းၼမ်ၼမ်ၶႃႈ။ ပီႈသႅင်ၼူၼ်း လူင်းလီ။ 0816274104။ ဢၼ်ၼႆႉ ဢမ်ႇလီ၊ 81 ၵေႃႈဢမ်ႇလီ၊ 27 ၵေႃႈဢမ်ႇလီ၊ 10 ၵေႃႈဢမ်ႇလီ၊ 40 ၵေႃႈဢမ်ႇလီ။ ဢၼ်ၼႆႉ ဢဝ်ပႅတ်ႈႁေ ယႃႇပေၸႂ်ႉ။ လူဝ်ႇလႆႈလႅၵ်ႈဢႃႈ လႅၵ်ႈမႂ်ႇ ႁႃမႂ်ႇၶႃႈ ႁႃမႂ်ႇ။ 082731 ဢၼ်ၼႆႉ ဢမ်ႇလီ၊ 27 ၵေႃႈဢမ်ႇလီ၊ 73 ၵေႃႈဢမ်ႇလီ၊ 91348 မၼ်းဢမ်ႇလီၶႃႈ ႁႃမႂ်ႇၶႃႈ။ 0844841673၊ 73 ၼႆႉ ဢမ်ႇလီ ဢဝ်ပႅတ်ႈႁေ။ 088752568 ၼႃႇ လီၶႃႈ လီ။ 0993604348။ ဢၼ်ၼႆႉ ဢမ်ႇလီ၊ 60 ၼႆႉ ဢမ်ႇလီၶႃႈ။ 60 ၵေႃႈဢမ်ႇလီ၊ 04 ၵေႃႈဢမ်ႇလီ။ ပေႃးၵႂႃႇသိုဝ်ႉၼႆ ႁႂ်ႈ 0 မီးတူဝ်လဵဝ်ၵူၺ်းၶႃႈ။ ပေႃးသူၸဝ်ႈၵႂႃႇသိုဝ်ႉ 0 မီးတူဝ်လဵဝ်ၼႆ ပွင်ႇဝႃႈ သူၸဝ်ႈ လွတ်ႈယေႃးၵႃႇယဝ်ႉဢႃႈၼႃႇ၊ လွတ်ႈယေႃးၵႃႇ။ ပေႃးဝႃႈ 0 ၼႆႉ ႁႂ်ႈပဵၼ်ယေႃးၵႃႇ။ ပေႃးၵႂႃႇသိုဝ်ႉၼႆ 0 ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ပေႃးၵႂႃႇသိုဝ်ႉမၢႆၽူင်း 0 မီးတူဝ်လဵဝ်ၵူၺ်း။ တေႃႇၵၼ်တေႃႇၶႃႈ။ မၢႆၽူင်းၼႂ်းမိူင်းတႆးႁဝ်းၵေႃႈ မိူၼ်ၵၼ်ၼႃႇ၊ 0 ႁႂ်ႈမီးတူဝ်လဵဝ်ၵူၺ်း။ 0835971325။ ဢၼ်ၼႆႉ မၼ်းလီ၊ မၼ်းမီး 13 ဢႃႈ၊ 13 ၼႆႉ မၼ်းလီၶႃႈ။ ပေႃးမီး 13 ၵေႃႈဢမ်ႇလီ၊ 12 ၵေႃႈဢမ်ႇလီ၊ 18 ၵေႃႈဢမ်ႇလီၼႃႇ။ 0975114848 4848။ ဢၼ်ၼႆႉတႄႉ ႁႃသိုဝ်ႉမႂ်ႇလႃႈ၊ မၼ်းမီးငိုၼ်းႁႂ်ႈတူဝ်၊ ၸႂ်ႉၵေႃႈ မၼ်းမီးငိုၼ်းၶႃႈ၊ ၸိူင်ႉၼႆတႄႉ မၼ်းမီးငိုၼ်းႁႂ်ႈတူဝ်၊ တူဝ်ငိုၼ်းမၼ်းမီး။ ႁႃသိုဝ်ႉမႂ်ႇၶႃႈ၊ ႁႃသိုဝ်ႉမႂ်ႇၶႃႈ။ ဢၼ်ၼႆႉ မၼ်းလီၶႃႈ။ 727 ၼႆႉ ထၢမ်မႃးသွင်ၵမ်းၼႃႇ၊ 72769460 ၼႆႉ ဢမ်ႇလီ။ 0994 ဢၢၼ်ႇၶိုၼ်း ၼမ်တၼ်းၼေႃႈ လႅတ်ႈဝႆးၼႃႇ။ ၸွင်ႇမၼ်းလီဢၼ်ၼႆႉ။ 0944687471။ လီဢေႃႈ၊ ဢၼ်ၼႆႉလီၶႃႈ။ 0957896362။ ၼႆႉ ဝိူဝ်းသထေးၼႆႉ၊ ဢၼ်ၼႆႉ ဝိူဝ်းသထေးၼႆႉ 789 ၼႆႉ။ 19 လီမႂ်းဝႃႈ လီဢိူဝ်ႈ၊ 19 ၼႆႉ လီတႄႉတႄႉ၊ ၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈၼႃႇ။ မိူဝ်ႈၼႆႉမီး 789 ၵေႃႉၼိုင်ႈၼႃႇ၊ ၵႄႈၼၼ်ႉၼႆႉ ပဵၼ်သထေး 789 လႄႈ။ 0896780072။ ဢၼ်ၼႆႉ ဢမ်ႇလီၶႃႈ၊ ႁႃမႂ်ႇၶႃႈ၊ ႁႃမႂ်ႇ။ 0851485230။ ဢၼ်ၼႆႉ ဢမ်ႇလီၶႃႈ။ 086796008။ ဢၼ်ၼႆႉၵေႃႈ ဢမ်ႇလီၶႃႈ။ 76 ၼႃႇ၊ 76 ၼႆႉ ဢမ်ႇလီ၊ 100 ၵေႃႈ ဢမ်ႇလီ၊ 08 ၵေႃႈ ဢမ်ႇလီ။ 0867831492။ ဢၼ်ၼႆႉ ဢမ်ႇလီၶႃႈ၊ 67 ၵေႃႈ ဢမ်ႇလီ၊ 31 ၵေႃႈ ဢမ်ႇလီ။ 0627721968။ ဢၼ်ၼႆႉ ဢမ်ႇလီၶႃႈ၊ 27 ၼႆႉ ဢမ်ႇလီ၊ 72 ၵေႃႈ ဢမ်ႇလီ၊ 21 ၵေႃႈ ဢမ်ႇလီ။ 0614532383။ ဢၼ်ၼႆႉ ဢမ်ႇလီၶႃႈ၊ ႁႃမႂ်ႇၶႃႈ။ မၼ်းမီးငိုၼ်းႁႂ်ႈတူဝ်ၶႃႈ၊ ၸႂ်ႉၵေႃႈ ဢမ်ႇမီးငိုၼ်း၊ ႁဝ်းႁႃမႂ်ႇၶႃႈ။ 0994988188။ 18 ၼႆႉ ဢမ်ႇလီၶႃႈ၊ ဢဝ်ပႅတ်ႈၶႃႈ။ သိူဝ်သင်ႇၽႃႉ မၼ်းဢမ်ႇလီ၊ 1881 ၼႆႉ ဢမ်ႇလီ။ မၼ်းပဵၼ်သထေးၼႆႉ မၼ်းၵူၼ်းမီးငိုၼ်းၵေႃႈ မၼ်းမီးလႄႈၼႃႇ လပ်းသိင်ႇၽိတ်းဢၼ်ၼၼ်ႉ ဢမ်ႇလီၸႂ်ႉ။ 0845561419 ဢၼ်ၼႆႉလီၶႃႈ။ 0994895964 ဢူဝ်ႈ ဢၼ်ၼႆႉလီတႄႉ လီတႄႉတႄႉ။ 0971455639 ဢူဝ်ႈ ဢၼ်ၼႆႉၵေႃႈလီ လီ။ 082344290 ဢၼ်ၼႆႉဢမ်ႇလီ၊ 290 ၼႆႉဢမ်ႇလီ။ 0628715964 ဢၼ်ၼႆႉလီ။ 0946436843 လီ။ 0912016092 ဢၼ်ၼႆႉဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈၼႃႈ၊ ဢၼ်ၼႆႉဢမ်ႇလီ။ 0919815626 ဢၼ်ၼႆႉဢမ်ႇလီၶႃႈ။ 1881 ၼႆႉဢမ်ႇလီ၊ ဢဝ်ပႅတ်ႈႁႂ်ႈ၊ 81 ၼႆႉဢမ်ႇလီ။ 0619815626 ဢၼ်ၼႆႉမၼ်းလီ ဢဝ်ပႅတ်ႈဢႃႈၼႃႈ။ ႁႃႈမႂ်ႇ ႁႃႈမႂ်ႇ ႁႃႈမႂ်ႇၶႃႈ။ 0617628368 ဢၼ်ၼႆႉမၼ်းလီ။ 7667 ၼႆႉမၼ်းလီ ဢဝ်ပႅတ်ႈႁႂ်ႈ 50 မႂ်ႇၶႃႈ။ ႁႃႈမႂ်ႇၶႃႈ။ 0628697898 ဢိူဝ်ႈ ၼႆႉၵေႃႈလီယႃႉၸႃႉ လီတႄႉတႄႉ ဢၼ်ၼႆႉလီတႄႉၼႆႉ ဢၼ်ၼႆႉလီဢႃႈ။ 0947538423 ၸႂ်ႉၵႂႃႇလႆႈၼေႃႈ ၸႂ်ႉၵႂႃႇလႆႈ။ ၵမ်းၼႆႉတႄႉ မၼ်းမႃးၼမ်ၼႃႇဝႃႈ ၵမ်းၼႆႉတႄႉ လႅၼ်ႈဝႆးၼႃႇဝႃႈ။ လုင်းသြႃႇႁေႃးဢမ်ႇတၼ်းၶႃႈ ပွႆႇဝၢင်းၶၢင်းပၼ်ၶႃႈ။ လုင်းသြႃႇတေတွပ်ႇၵူႈၵေႃႉ တေတႅမ်ႈပၼ်ၵူႈၵေႃႉ ၶိုၼ်းတႅမ်ႈပဵၼ်လိၵ်ႈတႆး တွပ်ႇၵႂႃႇၵူႈၵေႃႉ။ မၼ်းဢၢၼ်ႇတၼ်း မႃးၼမ်။ ၵူၼ်းတႆး 093557345 ႁႃထႅင်ႈပိူင်ၼႆႉ တမ်ႈမီးႁူၵ်းႁႂ်ႈတူင်ႇ ႁႂ်ႈမီးႁူၵ်းႁႂ်ႈတူင်ႇၵေႃႈ ၼေႃႈ ႁႂ်ႈမီးႁူၵ်းႁႂ်ႈတူင်ႇ မၼ်းတေၵျေႃႇ ၸႂ်ၵျေႃႇ ပေႃးမီးႁူၵ်းၼႃႇ ႁူၵ်းႁႂ်ႈတူင်ႇၵေႃႈ 0827667648။ ဢွၼ်ႇသႅင် လၢဝ်သူၺ်သႂ် ဢမ်ႇလီ မၢႆၽူင်းၼႆႉဢမ်ႇလီ မၢႆၽူင်းၼႆႉမၼ်းဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႈ ၵႂႃႇသိုဝ်ႉမႂ်ႇၶႃႈ ၵႂႃႇသိုဝ်ႉမႂ်ႇ။ ႁႃသိုဝ်ႉမႂ်ႇၶႃႈ ႁႃသိုဝ်ႉမႂ်ႇ။ မႂ်ႇသုင်ၶႃႈၼႃႈ ဢမ်ႇလိူဝ်လႆႈတၢင်းၶႂ်ႈပဵၼ်သၢဝ်ၼႆႉ ၸၢႆးၶူင်းၼႆႉ ၵူၼ်းၸၢႆးၼႃႈ မႂ်ႇသုင်ၶႃႈ။ ႁူဝ်ၸႂ်ႁဝ်း ဢမ်ႇၸႂ်ႈၶွင်လဵၼ်ႈသူၼႃႈ ဢၼ်ၼႆႉၵေႃႈ မၢႆထိုင်တၢင်းႁၵ်ႉ ပွင်ႇဝႃႈတၢင်းႁၵ်ႉ။ ၸူမ်းယဝ်ႉၶႃႈ လုင်းသြႃႇ။ ၸူမ်းယဝ်ႉၶႃႈ။ 0851210621 ဢၼ်ၼႆႉဢမ်ႇလီၶႃႈ ဢၼ်ၼႆႉဢမ်ႇလီ။ ၸၢတ်ႈပၢၼ်ၵေႃႉၸၢႆး 0640374461 ဢၼ်ၼႆႉဢမ်ႇလီၶႃႈ။ 0875870405 ဢၼ်ၼႆႉၵေႃႈဢမ်ႇလီ။ 09446496522 ပေႃးမီး 22 တၢင်းပၢႆၼႆႉ ဢဝ်ပၼ်ၵူၼ်းယိင်းႁႂ်ႈလႃႈၼႃႈ။ 0617686 76 ၵေႃႈဢမ်ႇလီ 67 ၵေႃႈဢမ်ႇလီၼႃႈ။ 0846722 ဢၼ်ၼႆႉဢမ်ႇလီ 67 ၵေႃႈဢမ်ႇလီ 72 ၵေႃႈဢမ်ႇလီ။ 09499559392 လီဢၼ်ၼႆႉ။ 099146834 ဢၢၼ်ႇတၼ်း။ 0944177146 လႆႈယူႇၼႆႉတႄႉ 46 ၵေႃႈမီးငိုၼ်းဢႃႈၼႃႈ ပၢႆမၼ်းပဵၼ်ငိုၼ်းဢႃႈ။ မႂ်ႇသုင်ၶႃႈ လႃႈသဵဝ်ႈ ပီႈၼွင်ႉလႃႈသဵဝ်ႈ မႂ်ႇသုင်ၶႃႈ ၼႆၼေႃႈ။ 091345211 ဢၼ်ၼႆႉၵေႃႈ သိုဝ်ႉမႂ်ႇ လီ 09889118241 တၼ်းဢၢၼ်ႇယဝ်ႉ ၶိုၼ်ႈၵႂႃႇ 085181881 ဢၼ်ၼႆႉ 81 ၼမ်ၼႃႇ ၵေႃႈသိုဝ်ႉမႂ်ႇၶႃႈ ႁႃမႂ်ႇ ႁႃမႂ်ႇၶႃႈ။ 81 ၼႆႉ ယႃႇပေဢဝ် 81 ၼႆႉ ယႃႇပေဢဝ် 81 ဢမ်ႇလီၼႃႇ 81 ၼႆႉ မၼ်းဢမ်ႇလီ။ 1221 ၵေႃႈဢမ်ႇလီ၊ 2772 ၵေႃႈဢမ်ႇလီ၊ 3773 ၵေႃႈဢမ်ႇလီ၊ 6776 ၵေႃႈဢမ်ႇလီၼႃႇ။ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉၶဝ် တႅမ်ႈဝႆႉၼႃႇ တႅမ်ႈဝႆႉၼႃႇ မဵဝ်းဢမ်ႇလီၼၼ်ႉ တႅမ်ႈဝႆႉ ယႃႇပေဢဝ်မႃးလႃးလႃး။ 1221 ၼႃႇ ပိူၼ်ႈႁၵ်ႉႁဝ်းၼႃႇ 1221 ၼႆႉ ယႃႇပေဢဝ်ၼႃႇ ပိူၼ်ႈႁၵ်ႉ။ 2772 ဢၼ်ၼႆႉ မၼ်းၽၢၼ်ငိုၼ်းၼႃႇ ယႃႇပေဢဝ် 2772 ၼႆႉ ဢမ်ႇလီ။ 3773 ဢၼ်ၼႆႉၵေႃႈ ယေႃးၵႃႇၼမ် တၢင်းမႆႈၼမ် ၺႃးၵႃးၽႃႇ ၺႃးလူတ်ႉၽႃႇ ၺႃးၽေးၼႃႇ 3773။ 1881 ၺႃးလႅၼ် ၺႃးပႅတ်ႉ ၺႃးလႅၼ်ၼႃႇ ၸိုဝ်ႈ ၽဝၸၢတ်ႈပၢၼ်ၼႆႉ လပ်းသိင်ႇၽိတ်းဢႃႉ 1881 ၼႆႉ။ 6776 ဢၼ်ၼႆႉ လႆႈမူၺ်ႉလူင်ဢႃႉ မူၺ်ႉၵူႈမဵဝ်းဢႃႉ 6776 ၼႆႉ ဢမ်ႇလီ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၵေႃႈၺႃး ၽေးၼမ်ၼႃႇ ၽေးၼမ်။ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈၼေႃႈ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ ၸိူင်ႉၼၼ်ၼႃႇ လူဝ်ႇတွင်းဝႆႉၼႆႉ ႁႂ်ႈမီးတူဝ်ငိုၼ်းၼႃႇ ပေႃးၵႂႃႇသိုဝ်ႉၼႃႇ ႁႂ်ႈမီးတူဝ်ငိုၼ်းၼႃႇ။ 3663 ဢၼ်ၼႆႉၵေႃႈ မီးငိုၼ်းၼႃႇ။ 4664 ဢၼ်ၼႆႉၵေႃႈ မီးငိုၼ်းၼႃႇ။ 5665 ဢၼ်ၼႆႉၵေႃႈ မီးငိုၼ်းၼႃႇ။ 2882 ဢၼ်ၼႆႉၵေႃႈ မီးငိုၼ်းၼႃႇ။ 789 ဢၼ်ၼႆႉၵေႃႈ မီးငိုၼ်းၼႃႇ ၼႃႇ 789။ 696 ဢၼ်ၼႆႉၵေႃႈ မီးငိုၼ်းၼႃႇ ၼႃႇ တူဝ်ငိုၼ်းတႄႉလႄႈ ၸိူင်ႉၼႆ ပေႃးၵႂႃႇသိုဝ်ႉၼႆ တေမီးငိုၼ်းၼႃႇ။ မိူဝ်ႈၼႆႉ မီးပီႈၼွင်ႉပဢူဝ်းမႃးပၼ်ႁႅင်း မိူဝ်ႈၼႆႉႁေး။ ပီႈၼွင်ႉပဢူဝ်း ၼီႈသၼ်သီႇၸိူဝ်း မဵဝ်းၶုၼ်ၶိူဝ်း ငဝ်ႈတၶျၢင်းယူႇၼၢဝ် ၼႆၼၼ်ႉၼႃႇ။ ပူႇပေႇၼႆႉၼႃႇ ၵွင်ၽြႃးၼႆႉၼႃႇ ၼႃႇ ပီႈၼွင်ႉပဢူဝ်းမႃး ႁွင်ႉၵႂၢမ်းပဢူဝ်းဝႃႈၵမ်းလဵဝ်။ မႂ်ႇသုင်ၶႃႈ ႁႂ်ႈယူႇလီၵိၼ်ဝၢၼ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ 09008754 သုၼ်ၼမ်ၼႃႇလူင် ၵေႃႈသိုဝ်ႉမႂ်ႇၶႃႈ။ မႂ်ႇသုင်ၶႃႈ လုင်းသလႃႇ 0993169136။ 13 ၵေႃႈမီး 31 ၵေႃႈမီး ဢဝ်ပႅတ်ႈႁႂ်ႈလႃႈ ၵေႃႈသိုဝ်ႉမႂ်ႇၼႃႇ။ 13 31 ၼႆႉ မၼ်းလီၼႆႉ။ 13 31 ၼႆႉ မီးဢုပသၵ်ႉ မၼ်းႁဵတ်းသင်ၵေႃႈ မၼ်းဢွင်ႇၼႃႇ 13 31 ၼႆႉၼႃႇ။ တၢင်းလၢတ်ႈၵေႃႈဢမ်ႇဢွင်ႇ လၢတ်ႈသင်ၵေႃႈဢမ်ႇဢွင်ႇၶႃႈ။ တၢင်းၵျၢမ်ႇၵေႃႈဢမ်ႇဢွင်ႇ ဢၵျၢမ်ႇၵေႃႈဢမ်ႇဢွင်ႇ 13 31 ၼႆႉ မၼ်းဢမ်ႇဢွင်ႇၶႃႈ။ ႁဵတ်းသင်ၵေႃႈဢမ်ႇဢွင်ႇ။ 0874874834 ၸႂ်ႈလႄႈၶႃႈ။ 0869134137 ဢၼ်ၼႆႉၵေႃႈ သိုဝ်ႉမႂ်ႇၶႃႈ။ လီ 086327579559 ဢၼ်ၼႆႉဢမ်ႇလီ 27 ၼႆႉဢမ်ႇလီ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 094341707 ဢလူဝ်ႇ လူဝ်ႇ လူဝ်ႇ ၼႆႉမၼ်းလီၶႃႈ။ 707 ၼႆႉ မၼ်းလီလႃးလႃး ယႃႇပေၸႂ်ႉၶႃႈ 707 ၼႆႉ မၼ်းလီလႃးလႃး။ ပေႃးႁိုင်မႃး ပဵၼ်တၢႆၽၢၵ်ႇ 707 ၼႆႉ ပဵၼ်ယေႃးၵႃႇ ယႃႇပေၸႂ်ႉၼႃႈ။ 0994129975 သၢဝ်ႁၢင်ႈလီၵေႃႉၼႆႉ မၼ်းလီ မၢႆၽူင်းလီၼႃႈ။ ၸဝ်ႈတႄႉႁၢင်ႈလီၵျႃႉ ၼၢင်းပၵ်းၶွင်ႇသွင်ႁွင် ပေႃးတၼ်းမွၵ်ႇမူႇၵီႇ ႁၼ်ၼႃႈၸဝ်ႈႁၢင်ႈလီၵျႃႉ တႄႉဝႃႈ မၢႆၽူင်းမၼ်းလီ ၵႂႃႇသိုဝ်ႉမႂ်ႇၶႃႈ ၵႂႃႇသိုဝ်ႉမႂ်ႇ။ 08759981 ဢၼ်ၼႆႉၵေႃႈ ဢမ်ႇလီၶႃႈ။ ဢၼ်ၼႆႉ ၵျႃႉၼႃႇႁေ ၼိုင်ႈလႃႈလႂ်။ 111119 ၼႃႇ။ ဢၼ်ၼႆႉလႆႈလီၼႃႇၼႆႉ ၼိုင်ႈၼႃႇလၢႆဢွင်ႇ 11119 ၼေႃႈ။ ၼိုင်ႈလၢႆလၢႆၵႃႈၼႃႇ၊ ႁႃႈလၢႆလၢႆၵေႃႈၵႃႈၼႃႇ ၼႃႇ၊ ၵဝ်ႈလၢႆလၢႆၵေႃႈၵႃႈၼႃႇ။ 094704704044။ ဢၼ်ၼႆႉတႄႉ လူဝ်ႇသိုဝ်ႉမႂ်ႇဢဝ်ၼႆႉ မၼ်းမီးငိုၼ်းႁဵတ်းတူဝ်ၶႃႈ။ 44 ၼႆႉ ပွင်ႇဝႃႈ လွင်ႈလၢတ်ႈလွင်ႈၸႃၵူၺ်း မၼ်းဢမ်ႇၸႂ်ႈငိုၼ်း ၵေႃႈသိုဝ်ႉမႂ်ႇၶႃႈ။ ၽူၺ်ႁွမ် ၽူၺ်ႁွမ်။ မႂ်ႇသုင်ၶႃႈ ဢႃႇၸၢၼ်ႇ မႂ်ႇသုင်ၶႃႈ။ မႂ်ႇသုင်ၶႃႈ လုင်းသရႃႇ မႂ်ႇသုင်ၶႃႈ။ 091127158 ဢၼ်ၼႆႉၵေႃႈ ဢမ်ႇမီးငိုၼ်း၊ ဢၼ်ၼႆႉၵေႃႈ ႁႃမႂ်ႇၶႃႈ။ သွင်ႁူဝ်ၸႂ်ႁၵ်ႉမၼ်ႈၵိုမ်း။ လီၵႄႈ ၸိုဝ်ႈၶႅမ်ႉၵႄႈ။ ၵႂႃႇသိုဝ်ႉမၢႆၽူင်းမႂ်ႇၼႃႇ၊ သွင်ၶိူဝ်း ၵႂႃႇသိုဝ်ႉမၢႆၽူင်းမႂ်ႇ ၶႅမ်ႉၶႅမ်ႉ။ ဢၼ်ၼႆႉတႄႉ ဢမ်ႇလီ၊ 091127158 ၼႆႉ ဢမ်ႇလီ။ 0632513929 ဢၼ်ၼႆႉၵေႃႈ ဢမ်ႇလီ၊ 21 ၵေႃႈ ဢမ်ႇလီ၊ 13 ၵေႃႈ ဢမ်ႇလီ။ 0618603449 ဢၼ်ၼႆႉၵေႃႈ ဢမ်ႇလီ၊ ၵႂႃႇသိုဝ်ႉမႂ်ႇၶႃႈ။ ၵူၼ်းသူတ်ႇ ၼၼ်ႉၼႃႇ ၵူၼ်းသူတ်ႇ။ ၸၢႆးႁၵ်ႉဢမ်ႇလိုမ်း ၼႃႇ။ မႂ်ႇသုင်ၶႃႈ ပေႃႈသရႃႇ မႂ်ႇသုင်ၶႃႈ။ 0825718982 မၼ်းမီး 18 ပေႃးမီး 18 ၼႆ တွင်ႈလႅၵ်ႈမႂ်ႇ ႁႃသိုဝ်ႉမႂ်ႇၶႃႈ။ 0620783941 02 ၵေႃႈဢမ်ႇလီ၊ 07 ၵေႃႈဢမ်ႇလီ။ ဢၼ်ၼႆႉၵေႃႈ သိုဝ်ႉမႂ်ႇၶႃႈ လႅၵ်ႈမႂ်ႇ လႅၵ်ႈမႂ်ႇ။ ၸၢႆးၵျေႃႇသူၺ်ႇ ၵိုင်းၵၢင်းႁၵ်ႉဢမ်ႇလႆႈ ၵိုင်းၵၢင်းႁၵ်ႉဢမ်ႇလႆႈ။ 062715547 မၼ်းမီး 27 ၼႃႇ၊ ပေႃးမီး 27 ၼႆ မၼ်းမီးငိုၼ်းၼႃႇ။ ဢဝ် 8 ႁႂ်ႈၼႃႇ၊ 27 72 ၼႆ မၼ်းမီးငိုၼ်း။ 0888884229 ၼႆႉၶႅမ်ႉၼႃႇ ၼႆႉလႄႈ။ သထေး သထေးၼႃႇ သထေး။ ပေႃး 8 ၼမ်ၼႆ သထေးၼႃႇ၊ 8 ၼႆ ပွင်ႇဝႃႈ မၢၵ်ႈမီးၼႃႇ။ သိုဝ်ႉတီႈသူၼ်တီႈၼႃး သိုဝ်ႉႁိူၼ်းလႆႈ။ ၵူၼ်းဢၼ်မီး 8 သွင်တူဝ်ၼၼ်ႉ သိုဝ်ႉလႆႈတီႈႁိူၼ်းဢွၼ်တၢင်း။ ၵူၼ်းဢၼ်မီးႁိူၼ်းမီးယေးၼႃႇ ၶဝ်တီႈၵေႇသုတ်း ၶဝ်မီး 8 သွင်တူဝ်။ 8 ၼႆႉ တေမီးသွင်တူဝ်ၼႃႇ တီႈၵေႇသုတ်းၼႃႇ။ ပေႃးမီး 8 သွင်တူဝ်လႄႈ ၸဵဝ်းသိုဝ်ႉလႆႈႁိူၼ်းၼႃႇ၊ ၸဵဝ်းသိုဝ်ႉလႆႈတီႈလိၼ်ၼႃႇ။ 8 ၼႆႉ ပွင်ႇဝႃႈ မၢၵ်ႈမီးသထေးၼႃႇ၊ သထေး သထေးၼႃႇ။ လွႆသုင် လွႆသုင် လွႆသွင်မိူင်း 0850326428 ဢၼ်ၼႆႉ ဢမ်ႇလီ သိုဝ်ႉမႂ်ႇၶႃႈ။ 0836277956 ဢၼ်ၼႆႉ ဢမ်ႇလီ၊ 27 ၼႆႉ ဢမ်ႇလီ။ 0911944067 ဢၼ်ၼႆႉ ဢမ်ႇလီ။ 0947188760 ဢၼ်ၼႆႉ ဢမ်ႇလီ၊ ဢမ်ႇလီၶႃႈ။ 0954642559 ဢၼ်ၼႆႉလီ ဢၼ်ၼႆႉလီ ဢၼ်ၼႆႉ။ 063836992 ဢၼ်ၼႆႉလီ။ 0947063212 ဢၼ်ၼႆႉ ဢမ်ႇလီ၊ 70 ၵေႃႈ ဢမ်ႇလီ၊ 06 ၵေႃႈ ဢမ်ႇလီ၊ 21 ၵေႃႈ ဢမ်ႇလီ၊ 12 ၵေႃႈ ဢမ်ႇလီ။ ႁႃသိုဝ်ႉမႂ်ႇ ၵႂႃႇႁႃသိုဝ်ႉမႂ်ႇၶႃႈ၊ ၵႂႃႇသိုဝ်ႉမႂ်ႇၶႃႈ၊ ၵႂႃႇသိုဝ်ႉမႂ်ႇၶႃႈ။ 0993568691 ၼေႃႈ။ ၶႅမ်ႉယဝ်ႉ ၶႅမ်ႉယဝ်ႉ ၶႅမ်ႉယဝ်ႉၶႃႈ လီယဝ်ႉၶႃႈ။ ၶႅမ်ႉယဝ်ႉၶႃႈ လီယဝ်ႉၶႃႈ။ 0636659889 ၼႆႉၵေႃႈ ၵေႃႉၼႆႉ မေႃသိုဝ်ႉၵႄႈ ၵေႃႉၼႆႉၼႆႉ ၵေႃႉၼႆႉ မေႃသိုဝ်ႉၼႆႉ ၼႆႉ သင်ႇထုၵ်ႇၼႆႉ။ မႂ်ႇသုင်ၶႃႈ ပေႃႈသရႃႇၼေႃႈ မႂ်ႇသုင်ၶႃႈ။ 0823909669 ၼႃႇ ႁႃသိုဝ်ႉမႂ်ႇၶႃႈ ႁႃသိုဝ်ႉမႂ်ႇ။ 90 ၼႆႉ မၼ်း ပေႃးမီးသုၼ်ၼႆႉ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်း၊ သုၼ်ႁႂ်ႈမီးတူဝ်လဵဝ်ၵူၺ်း။ 0867965948။ ဢၼ်ၼႆႉၵေႃႈ ႁႃသိုဝ်ႉမႂ်ႇၵႃႈ သိုဝ်ႉမႂ်ႇ။ 67 ၼႆႉ 67 76 ၼႆႉ ၵႂၢမ်းလႄႈ 062940776။ ဢၼ်ၼႆႉၵေႃႈ သိုဝ်ႉမႂ်ႇ။ ဢၼ်ၼႆႉ 273 ၼႆႉၵေႃႈ သိုဝ်ႉမႂ်ႇၵႃႈ။ 27 ၵေႃႈဢမ်ႇလီ 73 ၵေႃႈဢမ်ႇလီ။ 06193556583 လီတႄႉလီဝႃႈ လီၶႃႈယဝ်ႉ လီၶႃႈယဝ်ႉ။ 0866 782 782 ဢၼ်ၼႆႉ ငိုၼ်းၵွၼ်ႈယႂ်ႇၼႆႉ မီးငိုၼ်းၼမ်မႃးၼႆႉ။ 782974 ဢၼ်ၼႆႉ မီးငိုၼ်းၼမ်မႃး။ 782 ၼႆႉ ငိုၼ်းၵွၼ်ႈယႂ်ႇ။ 69 ၵေႃႈ ငိုၼ်းၼမ်မႃးၼႆႉ။ 0465351492 လီ။ 0632418350 ဢၼ်ၼၼ်ႉဢမ်ႇလီ၊ 18 ၵေႃႈဢမ်ႇလီ၊ 50 ၵေႃႈဢမ်ႇလီ။ 0629243805 ဢမ်ႇလီၶႃႈ။ 05 ၵေႃႈဢမ်ႇလီ၊ 80 ၵေႃႈဢမ်ႇလီ။ 0617679982 မၼ်းလီၶႃႈ။ 76 67 ၼႆႉ ဢမ်ႇလီ။ ဢဝ်ပႅတ်ႈႁႂ်ႈ။ 0952103721 ဢၼ်ၼႆႉ ဢမ်ႇလီၶႃႈ။ 21 ၵေႃႈဢမ်ႇလီ၊ 03 ၵေႃႈဢမ်ႇလီ၊ 27 ၵေႃႈဢမ်ႇလီ၊ 21 ၵေႃႈဢမ်ႇလီၼႃႇ။ 0815681090 ဢၼ်ၼႆႉ ဢမ်ႇလီၶႃႈ၊ ဢမ်ႇလီ။ ဢဝ်ပႅတ်ႈႁႂ်ႈ။ 088981301 ဢမ်ႇလီၶႃႈ၊ ဢမ်ႇလီၶႃႈ။ ပေႃႈမႄႈပီႈၼွင်ႉၶဝ် ဢမ်ႇလီၶႃႈ။ ႁႃသိုဝ်ႉဢၼ်မႂ်ႇမႂ်ႇၶႃႈ။ ပေႃးၸႂ်ႉမၢႆၽူင်းလီ ၸၢတ်ႈပၢၼ်ၵေႃႈလီ၊ ပေႃးၸႂ်ႉမၢႆၽူင်းလွတ်ႈၽေး ၵႂႃႇတၢင်းလႂ်ၵေႃႈဢမ်ႇမီးၽေး၊ ပေႃးၸႂ်ႉမၢႆၽူင်းမဵတ်ႉတႃႇလီ ၽႂ်ႁၼ်ၵေႃႈႁၵ်ႉ ၽႂ်လၢတ်ႈတေႃႇၵေႃႈပိူၼ်ႈႁၵ်ႉ။ မၢႆၽူင်းၼႆႉ ဢထိပ်ႉပႄႇမၼ်းၵႂႃႇ ပဵၼ်မဵဝ်းပဵၼ်မဵဝ်းၵူၺ်း။ 426 624၊ 465 ၼႃႇ၊ 2465 ၸိူဝ်းၼႆႉ ပဵၼ်မဵတ်ႉတႃႇ။ 426 624 ၵေႃႈ မဵတ်ႉတႃႇ။ ပေႃးသိုဝ်ႉမၢႆၽူင်းၼႆႉ ပေႃးႁဝ်းလူဝ်ႇသင်ၵေႃႈ ႁဝ်းသိုဝ်ႉၸိူင်ႉၼၼ်ၵူၺ်း။ ႁဝ်းၶႂ်ႈမဵတ်ႉတႃႇလီၼႆၵေႃႈ ႁဝ်းသိုဝ်ႉမဵတ်ႉတႃႇ၊ ႁဝ်းၶႂ်ႈလွတ်ႈၽေးၼႆၵေႃႈ ႁဝ်းသိုဝ်ႉဢၼ်လွတ်ႈၽေး၊ ႁဝ်းၶႂ်ႈမီးငိုၼ်းၼႆၵေႃႈ ႁဝ်းသိုဝ်ႉဢၼ်မီးငိုၼ်း။ မိူဝ်ႈႁဝ်းၵႂႃႇသိုဝ်ႉၼၼ်ႉၼႃႇ ႁဝ်းလူဝ်ႇသင် ႁဝ်းၵေႃႈလၢတ်ႈ၊ ႁဝ်းလၢတ်ႈဝႃႈ ႁဝ်းတေသိုဝ်ႉမၢႆၽူင်းၸိူင်ႉၼႆဢေႃႈၼႆ။ ပေႃးႁူႉတၢင်းလူဝ်ႇဢႃႉ မႅၼ်ႈၼႃႇ တၢင်းလူဝ်ႇၼႆႉ။ ပေႃးပဵၼ်မႄႈၵႃႉ ပေႃႈၵႃႉၼႆၵေႃႈ သိုဝ်ႉၵႃႉၶၢႆလီၶႃႈဢေႃႈ ဝႃႈၸိူင်ႉၼၼ်ၼႃႇ။ ပေႃးသူၸဝ်ႈၵႂႃႇသိုဝ်ႉၼႆ ႁႂ်ႈမီးငိုၼ်းဢေႃႈ။ ပေႃးဢမ်ႇမီးငိုၼ်းၼႆ ဢမ်ႇၵိုင်ႇတၢင်းၸႂ်ႉလူး။ ငိုၼ်းၵေႃႈ လႆႈသႂ်ႇၵူႈလိူၼ်ၵူႈဝၼ်း ၸႂ်ႉလၢႆလၢႆၵေႃႈ ဢမ်ႇၸႂ်ႈလူး။ ပေႃးၸႂ်ႉၵေႃႈ လူဝ်ႇသႂ်ႇငိုၼ်းၼႃႇ၊ ပေႃးသႂ်ႇငိုၼ်း ဢမ်ႇၵႂႃႇထူဝ်းလႆႈ ဢမ်ႇၵႂႃႇၸႂ်ႉလႆႈ ဢမ်ႇၸႂ်ႈၼႆ။ လူဝ်ႇသႂ်ႇငိုၼ်းမိူၼ်ၵၼ်လူး သိုဝ်ႉဢၼ်လီလီ။ ပေႃးသိုဝ်ႉဢၼ်လီလီၼႆ ထႅင်ႈ 3 လိူၼ် ထႅင်ႈ 6 လိူၼ် ထႅင်ႈ 3 ပီ ပဵၼ်ၵူၼ်းမီးဢႃႉၼႃႇ။ ပေႃးမၢႆၽူင်းသူၸဝ်ႈ လီၵူႈတူဝ်ၼႆႉၼႃႇ လီၵူႈတူဝ်တင်း 10 တူဝ်ၼႆႉ 3 လိူၼ် 6 လိူၼ် 3 ပီ ပဵၼ်ၵူၼ်းမီးဢႃႉ။ လူဝ်ႇလႆႈၵႆႉယွၼ်းသူး၊ ပေႃးယွၼ်းသူးၼႆ ယွၼ်းမဵဝ်းလဵဝ်ၵူၺ်းၼႃႇ။ ပေႃးၵႂႃႇယွၼ်းသူးၼႆ ယွၼ်းမဵဝ်းလဵဝ်ၵူၺ်း၊ ယႃႇပေယွၼ်းၵႂႃႇၵူႈမဵဝ်း။ မိူၼ်ပိူၼ်ႈဝႃႈတင်းလုင်းသြႃႇ လုင်းသြႃႇၵႃႇယိၼ်းၼႃႇ မုၼ်ၸၢင်းၼုမ်ႇၶဝ်ၼႃႇ မႃးလူႇငိုၼ်း 20 ဝၢတ်ႇၵူၺ်း ဢူဝ်း ယွၼ်းၵႂႃႇၵူႈမဵဝ်းဢႃႉ မၼ်းဢမ်ႇလႆႈလႆႈလူး။ ယွၼ်း လူႇ 20 ဝၢတ်ႇၼႆႉ ယွၼ်းၵႂႃႇၵူႈမဵဝ်းဢႃႉ။ ပေႃးယွၼ်းၼႆ လႆႈၼိုင်ႈမဵဝ်းၵူၺ်းၼႃႇ လႆႈၼိုင်ႈမဵဝ်းၵူၺ်း။ ယွၼ်းၼႆ လႆႈၼိုင်ႈမဵဝ်းၵူၺ်း။ ယွၼ်းမဵဝ်းလဵဝ်ၼႆႉ လႆႈၵမ်းလဵဝ်ဢႃႉ။ မီးတႆးမိူင်းပၼ်ႇၵေႃႉဢႃႉ တႆးမိူင်းပၼ်ႇ မၼ်းၵႂႃႇဝႆႈ ၵွင်းမူးၼႃႇ ၵွင်းမူးၼၶွၼ်းၽၼူမ်းဝႃႈၸိုင် ပိူၼ်ႈဝႃႈ ပေႃးယွၼ်းသင်ၵေႃႈလႆႈၵူႈမဵဝ်းၼႆႉ မၼ်းဝႃႈ သႃႇထု သႃႇထု ႁႂ်ႈၶႃႈသိုဝ်ႉလႆႈလူတ်ႉၾူဝ်းဝိၼ်းႁေ ၵၼ်းၼိုင်ႈၶႃႈၼႆဝႃႈ။ မၼ်းၵေႃႈဢဝ်ငိုၼ်းလူႇႁေ မၼ်းၵေႃႈယွၼ်းၶေႃႈလဵဝ်ၼၼ်ႉၼႃႇ။ ၽိူဝ်ႇမႃးၶိုၼ်းၵဵင်းမႆႇ မႃးသိုဝ်ႉ မႃးၶၢႆတၢင်းၶၢႆႁေ လႆႈငိုၼ်း 300,000 ပၢႆၼႃႇ။ မၼ်းၵေႃႈၵႂႃႇလၢဝ်းလူတ်ႉ 250,000 မၼ်းလႆႈၶီႇတႄႉ လူတ်ႉၾူဝ်းဝိၼ်းၼၼ်ႉ လႆႈၶီႇတႄႉ။ ၵမ်းၼႆႉ ၽိူဝ်ႇလႆႈဢဝ်ၼႆ မၼ်းဝႃႈ ဢဝ်လူၺ်း ၵဝ်ၶုၵ်းၸႂ်လႄႈဝႃႈ မိူဝ်ႈၵဝ်ၵႂႃႇဝႆႈၵွင်းမူးၼၶွၼ်းၽၼူမ်းၼၼ်ႉၼႃႇ ၵဝ်ၵႂႃႇယွၼ်းဝႃႈ ႁႂ်ႈၵဝ်လႆႈလူတ်ႉၾူဝ်းဝိၼ်းႁေၵၼ်း ၵဝ်ဝႃႈၼႆ။ ၵေႃႈဢမ်ႇထၢင်ႇတေလႆႈ သမ်ႉလႆႈတႄႉဝႃႈ။ ၵဝ်တေၶိုၼ်းၵႂႃႇဝႆႈထႅင်ႈပွၵ်ႈ ပိူၼ်ႈဝႃႈၶိုၼ်းၵႂႃႇၵႄႈ ဢၼ်ႁဝ်းယွၼ်းဝႆႉၼၼ်ႉ ၶိုၼ်းၵႂႃႇလၢတ်ႈၶိုၼ်း။ မၼ်းၵေႃႈၶိုၼ်းၵႂႃႇ ၶိုၼ်းၵႂႃႇဝႆႈထႅင်ႈပွၵ်ႈ ၵႂႃႇသိုဝ်ႉမွၵ်ႇယႃႈၶဝ်ႈတႅၵ်ႇႁေ ၵႂႃႇသိုဝ်ႉဢၼ်ၶႆႇၵႆႇၼႆႉ တူမ်ႈသုၵ်းသုၵ်းႁေ ၶိုၼ်းၵႂႃႇလူႇၶိုၼ်းႁေ။ ၵမ်းၼႆႉ ၶႃႈလႆႈလူတ်ႉယဝ်ႉဝႃႈ ၶႃႈလႆႈလူတ်ႉၾူဝ်းဝိၼ်းဢႃႉ ၶႃႈလႆႈၵႃးဝႃႈ ၶႃႈလႆႈၵႃးၾူဝ်းဝိၼ်းဢႃႉ ၵမ်းၼႆႉ ၶႃႈတေယွၼ်းႁႂ်ႈသိုဝ်ႉၶၢႆလီၶႃႈ ၼႆ မၼ်းယွၼ်းၸိူင်ႉၼႆမႃးၶိုၼ်းၼေႃႈ။ မိူဝ်ႈလဵဝ်ၼႆႉ ပဵၼ်ၵူၼ်းၵႃႉၼႃႇ လူတ်ႉၾူဝ်းဝိၼ်းၵေႃႈလႆႈ ႁႂ်ႈပဵၼ်ၵူၼ်းၵႃႉၼႃႇ။ ယွၼ်းၼႆလႆႈၼိုင်ႈမဵဝ်းၵူၺ်း၊ ပေႃးဢမ်ႇယွၼ်းၼႆ မၼ်းဢမ်ႇလႆႈ။ ပေႃးယွၼ်းဢဝ်လႆႈ ယွၼ်းၼိုင်ႈမဵဝ်း၊ ပေႃးယွၼ်းဢဝ်ၵေႃႈ ႁဵတ်းၵႂႃႇၼႃႇ၊ ပေႃးဢမ်ႇယွၼ်းတႄႉ ဢမ်ႇလႆႈ။ ႁဝ်းယွၼ်းသင်ၵေႃႈ ႁဝ်းယွၼ်းမဵဝ်းၵူၺ်း၊ ပေႃးယွၼ်းဢဝ် ႁဝ်းႁဵတ်းၵၢၼ်ၵႂႃႇ မၼ်းတေလႆႈတိၵ်းတိၵ်းၼႃႇ။ ၵွင်းမူးမျၢတ်ႈသပိတ်ႈၵဵင်းမႆႇၼႆႉၵေႃႈမျၢတ်ႈ၊ ဢၼ်ၼႆႉၵေႃႈ ၵူၼ်းထဝ်ႈၶဝ်လၢတ်ႈဢႃႈ။ ပေႃးၽႂ်လႆႈၵႂႃႇဝႆႈသၢမ်ပွၵ်ႈၼႃႇ ႁႂ်ႈၸေးသၢမ်ပွၵ်ႈၼႆႉ ယွၼ်းသင်ၵေႃႈလႆႈဝႃႈ။ ၵူၺ်းၵႃႈ ယွၼ်းမဵဝ်းလဵဝ်ၵူၺ်းၼႃႇ၊ ယွၼ်းမဵဝ်းလဵဝ်ၵူၺ်း။ ပေႃးဝႃႈၶႂ်ႈလႆႈၵႃးၾူဝ်းဝိၼ်းၼႆၵေႃႈ ၵႂႃႇယွၼ်း ယွၼ်းဝၼ်းၼၼ်ႉၵူၺ်းၵေႃႈ သၢမ်ပွၵ်ႈၼႃႇ ၵႂႃႇသၢမ်ပွၵ်ႈ။ ၶႂ်ႈလႆႈၵႃးၾူဝ်းဝိၼ်းႁေၵၼ်းၶႃႈ ၵႂႃႇႁႂ်ႈလႆႈသၢမ်ပွၵ်ႈ။ ပေႃးတဵမ်သၢမ်ပွၵ်ႈၵေႃႈ လႆႈဢႃႈၼႃႇ။ ၵွင်းမူးလွႆမျၢတ်ႈသပိတ်ႈၵဵင်းမႆႇၼႆႉ မျၢတ်ႈၵေႃႈ ၵႃႈၼႆႉၵေႃႈ ဢုပ်ႇၵၼ်ဢိတ်းၵႃႈ ယၢမ်းတေလႆႈၼႆႉ ထႅင်ႈ 5 ၼႃးထီးၵူၺ်းၼႃႇ။ လုင်းသြႃႇတေတူၺ်းပၼ်ၵူႈၵေႃႉ သူတႅမ်ႈမႃးလႃႈ၊ သူၶႂ်ႈတႅမ်ႈသင်ၵေႃႈ တႅမ်ႈမႃးလႃႈၼႃႇ။ လုင်းသြႃႇတေတူၺ်းပၼ်ၵူႈၵေႃႉ ၵူႈၵေႃႉၼႃႇ လၢတ်ႈပၼ်ၵၼ်ႁေ။ ၵေႃႉလႂ်ၶႂ်ႈထၢမ်ၵေႃႈထၢမ်လႃႈ၊ ၵေႃႉလႂ်ၶႂ်ႈတႅမ်ႈမႃး တႅမ်ႈမႃးလႃႈ။ လုင်းသြႃႇတွပ်ႇၵူႈၵေႃႉ တူၺ်းၵူႈၵေႃႉ။ လုင်းသြႃႇၼႆႉ ႁၵ်ႉသူၵူႈၵေႃႉၼႃႇ ႁၵ်ႉသူၵူႈၵေႃႉ တူၺ်းပၼ်ၵူႈၵေႃႉ။ တူဝ်လႂ်လီ တူဝ်လႂ်ဢမ်ႇလီၼႃႇ။ ပေႃးလီယူႇတႄႉၵေႃႈ လုင်းသြႃႇၵေႃႈ ၵူတ်းထုၵ်ႇၸႂ်ႁႂ်ႈၼၼ်ႉၵေႃႈ ပေႃးလီယူႇ။ ပေႃးမၼ်းဢမ်ႇလီၵေႃႈ လုင်းသြႃႇတႅမ်ႈဝႃႈ တူဝ်ၼႆႉဢမ်ႇလီ တူဝ်ၼႆႉဢမ်ႇလီ တူဝ်ၼႆႉဢမ်ႇလီၼႆ ပဵၼ်ၵူႈ ပဵၼ်ၵူႈၼၼ်ႉၼႃႇ။ သွင်တူဝ် သွင်တူဝ်ၼႆႉ ဢမ်ႇလီၼႆ တႅမ်ႈပၼ်ၼေႃႈၼႃႇ။ ၸင်ႇဝႃႈ ပေႃးယွၼ်းၼႆ လူဝ်ႇယွၼ်းမဵဝ်းၵူၺ်း၊ ဢီႈသင်ၵေႃႈယွၼ်းဢႃႈ။ ပေႃးႁဝ်းဢမ်ႇယွၼ်းၼႆ ဢမ်ႇလႆႈ၊ တွင်ႈယွၼ်းၵူႈမဵဝ်း။ ႁဝ်းၶႂ်ႈယွၼ်းသင်ၵေႃႈယွၼ်း၊ တင်းယွၼ်းတင်းႁဵတ်း တင်းယွၼ်းတင်းႁဵတ်းၼႃႇ။ ႁဵတ်းၵၢၼ်ၼႆႉၵေႃႈ ပိူၼ်ႈယွၼ်းၼေႃႈ။ မိူင်းႁဝ်းၼႆႉ ပေႃးတေႁဵတ်းၼႃးၼႆ ပိူၼ်ႈဝႃႈ ဢေႃႈ ပူႇၸႂ်ၶႆႇ ၼၢႆးၸႂ်ၶႆႇၶႃႈ၊ ႁဵတ်းၼႃးပီၼႆႉ ႁႂ်ႈမၢၵ်ႇၶဝ်ႈတဝ်ႈၼမ်ႉ ႁႂ်ႈပူင်းလီ ႁႂ်ႈၼႃးၶႃႈလီ ယႃႇပေမီးတူဝ်ယႃႉတူဝ်ယွၵ်ႇသင်ၶႃႈ၊ ပူႇၸႂ်ၶႆႇ ၼၢႆးၸႂ်ၶႆႇၶႃႈ ၼႆ ပိူၼ်ႈယွၼ်းၼိုင်ႈမဵဝ်းၼိုင်ႈမဵဝ်း။ ၵူၼ်းဢၼ်ဝႃႈ လၢတ်ႈၵႂၢမ်းဢၼ်ဝႃႈ ပေႃးယွၼ်းၼႆလႆႈၼႆ ယွၼ်းဢဝ်ၵေႃႈ ဝႃႈၼၼ် ၵူၼ်းယွင်ႇဢၼ်ၼၼ်ႉ မၼ်းဢမ်ႇၸႂ်ႈၵူၼ်းလီ ၵူၼ်းယွင်ႇဢႃႈ။ ပေႃးၵူၼ်းလီၼႆ ပိူၼ်ႈယွၼ်းတႄႉၼႃႇ ယွၼ်းဢႃႈ။ ၸဝ်ႈရႁၢၼ်းၶဝ်ၵေႃႈ သွၼ်ႁဝ်းႁႂ်ႈယွၼ်းဢႃႈ။ မေႃလူႇယဝ်ႉ လူဝ်ႇမေႃယွၼ်းၼႆဝႃႈ။ ပေႃးမေႃလူႇယဝ်ႉ လူဝ်ႇမေႃယွၼ်း၊ ယွၼ်းၼိုင်ႈမဵဝ်းၼႃႇ၊ ယွၼ်းထပ်းၵၼ်သၢမ်ပွၵ်ႈၼႃႇ။ ဝၢႆးမႃးၵေႃႈလႆႈ လိူၼ်ပႆႇလႆႈၵေႃႈ 2 လိူၼ်၊ 2 လိူၼ်ပႆႇလႆႈၵေႃႈ 3 လိူၼ်၊ 3 လိူၼ်ပႆႇလႆႈၵေႃႈ 6 လိူၼ်၊ 6 လိူၼ်ပႆႇလႆႈၵေႃႈ 3 ပီၼႃႇ။ ပေႃးႁဝ်းလႆႈယွၼ်းဢဝ် တိုၼ်းလႆႈ။ ၸဝ်ႈထွတ်ႈၸဝ်ႈမျၢတ်ႈၼႆႉ ပိူၼ်ႈတူၺ်းႁဝ်း၊ ၽီထွတ်ႈၽီမျၢတ်ႈၼႆႉ ပိူၼ်ႈတူၺ်းႁဝ်း။ ႁဝ်းလူဝ်ႇႁဵတ်းတၢင်းလီၼႃႇ။ ႁဝ်းလူဝ်ႇႁဵတ်းတၢင်းလီ၊ ၵႆႉဝႆႈၽြႃး၊ ၵႆႉၼင်ႈသမႃႇထိ၊ ၵႆႉၼပ်ႉမၢၵ်ႇ၊ ၼင်ႈသမႃႇထိၵေႃႈ ၽႄႇမဵတ်ႉတႃႇ ယၢတ်ႇၼမ်ႉ ႁဵတ်းၼႆ ၵူႈဝၼ်း ၵူႈဝၼ်းၼႃႇ။ ႁဝ်းလူဝ်ႇယွၼ်းၼႃႇ ႁဝ်းၵႂႃႇဝႆႈ ပေႃးႁဝ်းၵႂႃႇဝႆႈၵွင်းမူး တီႈထွတ်ႈတီႈမျၢတ်ႈ ႁဝ်းၵေႃႈယွၼ်းႁႂ်ႈမဵဝ်း ပေႃးထႅင်ႈပွၵ်ႈ ႁဝ်းၵေႃႈယွၼ်းထႅင်ႈ ထႅင်ႈပွၵ်ႈၵေႃႈယွၼ်းထႅင်ႈၼႃႇ ပိူၼ်ႈဝႃႈယွၼ်းသၢမ်ပွၵ်ႈ။ ပေႃးသၢမ်ပွၵ်ႈၼႆတႄႉ ပႂ်ႉတူၺ်းလႃႈ ထႅင်ႈ 3 လိူၼ် မၼ်းတိုၼ်းတေလႆႈ၊ ထႅင်ႈ 6 လိူၼ် မၼ်းတိုၼ်းတေလႆႈ၊ ထႅင်ႈ 3 ပီ မၼ်းတိုၼ်းတေလႆႈၼႃႇ။ ပေႃးယွၼ်းမႃးၼႆၵေႃႈ ႁဝ်းၶတ်းၸႂ်ႁဵတ်းၵၢၼ် ၵႆႉဝႆႈၽြႃးပဵၼ်ၸဝ်ႈ ၵႆႉလွတ်ႈၵႃႇထႃႇ ဢိတိပိသေႃး။ ဢိတိပိသေႃးၼႆႉ လွတ်ႈဢသၢၵ်ႈၸေႇၼႃႇ။ ဢိတိပိသေႃးၼႆႉ ပေႃးဢသၢၵ်ႈ 30 ၼႆၵေႃႈ လွတ်ႈ 31 ၵမ်းၼႃႇ၊ လွတ်ႈၵူႈဝၼ်း ၵူႈဝၼ်းၼႃႇ။ ဢိတိပိသေႃးၼႆႉ ပဵၼ်ၵႃႇထႃႇဢၼ်ၵတ်ႉလိူဝ်ပိူၼ်ႈတင်းမူတ်းဝႃႈ။ ၸဝ်ႈသြႃႇၶဝ်လၢတ်ႈဢၼ်ၼႆႉ ဢိတိပိသေႃး လၢႆလၢႆၵူၺ်း။ ဢိတိပိသေႃး ၽၵဝႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဝိၵ်ႉၸႃႇၸရၼသမ်ႇပၼ်ႇၼေႃး သုၶတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃႇၼင်ႇ ပုတ်ႉထေႃး ၽၵဝႃႇတိ ၼႆႉ ဝႃႈဢသၢၵ်ႈၸေႇ ၵူႈဝၼ်း ၵူႈဝၼ်းၼႃႇ။ ဢသၢၵ်ႈႁဝ်းလႆႈ 30 ႁဝ်းၵေႃႈလွတ်ႈ 31 ၵမ်းၼႃႇ။ ပေႃးဢသၢၵ်ႈႁဝ်းလႆႈ 40 ႁဝ်းၵေႃႈလွတ်ႈ 41 ၵမ်းၼႃႇ။ လွတ်ႈၵူႈဝၼ်း ၵူႈဝၼ်းၼႃႇ။ ပေႃးႁဝ်းလွတ်ႈၵူႈဝၼ်း ၵူႈဝၼ်းၼႆၼႃႇ ဢွင်ႇၵူႈမဵဝ်းဢေႃႈ လီၵူႈမဵဝ်းဢေႃႈ။ ႁဝ်းၵႂႃႇယွၼ်းသူးၵႃႈလႂ်ၵေႃႈယဝ်ႉ ႁဝ်းၵႂႃႇယွၼ်းၼိုင်ႈမဵဝ်း ၼိုင်ႈမဵဝ်းဢေႃႈ ပေႃးၵႂႃႇယွၼ်းၼႃႇ။ ပိူၼ်ႈၶိုၼ်ႈၵျွင်း ၵဝ်ႈၵျွင်း ၼႂ်းမိူင်းထႆးၼႆႉ ၼိုင်ႈၵျွင်းၼႆႉ ပိူၼ်ႈယွၼ်းၼိုင်ႈမဵဝ်းၵူၺ်းၼႃႇ။ ၼိုင်ႈၵျွင်းၼႆႉ ယွၼ်းၼိုင်ႈမဵဝ်းၵူၺ်း။ ပေႃးၵႂႃႇၵျွင်း ယွၼ်းမဵဝ်းၼႆႉ ပေႃးၵႂႃႇၵျွင်း ယွၼ်းမဵဝ်းၼႆႉ ပေႃးၶိုၼ်ႈၵဝ်ႈၵျွင်းၵေႃႈ ယွၼ်းလႆႈၵဝ်ႈမဵဝ်းဢႃႉၼႃႇ။ ၵႂႃႇႁႂ်ႈလႆႈသၢမ်ပွၵ်ႈၼႃႇ။ ၵႂႃႇႁႂ်ႈလႆႈသၢမ်ပွၵ်ႈ။ ၶိုၼ်ႈၵျွင်း ၵဝ်ႈၵျွင်းၼႆႉၼႃႇ ႁႂ်ႈလႆႈသၢမ်ပွၵ်ႈ။ မိူဝ်ႈလဵဝ်ၼႆႉ ႁဝ်းၸူဝ်းတႆးၵေႃႉ ႁဝ်းၵႂႃႇပွၵ်ႈ ပေႃးႁိုင်ႁိုင် ပေႃးႁဝ်းမီးငိုၼ်းၼမ်မႃး ႁဝ်းၶိုၼ်းၸူဝ်းတႆးၵေႃႉ ၵႂႃႇထႅင်ႈပွၵ်ႈ။ ပေႃးႁိုင်ႁိုင်ဢႃႈ မီးငိုၼ်းၼမ်မႃး ၸူဝ်းတႆးၵေႃႉ ၵႂႃႇထႅင်ႈပွၵ်ႈၼႃႇ။ ၵႂႃႇဝႆႈသၢမ်ပွၵ်ႈၼႃႇ။ ပေႃးၵႂႃႇဝႆႈသၢမ်ပွၵ်ႈ ႁဝ်းၵေႃႈပႃးပပ်ႉ ပႃးပပ်ႉ ႁႂ်ႈတႅမ်ႈဝႆႉ တႅမ်ႈဝႆႉ တႅမ်ႈဝႆႉ။ ၵျွင်းၼႆႉၵေႃႈ ယွၼ်းမဵဝ်းၼႆႉ၊ ၵျွင်းၼႆႉၵေႃႈ ယွၼ်းမဵဝ်းၼႆႉ၊ ၵျွင်းၼႆႉၵေႃႈ ယွၼ်းမဵဝ်းၼႆႉ၊ ၵျွင်းၼႆႉၵေႃႈ ယွၼ်းမဵဝ်းၼႆႉ။ ႁဝ်းၵႂႃႇၵဝ်ႈၵျွင်း ႁဝ်းၵေႃႈယွၼ်းၵဝ်ႈမဵဝ်းၼႃႇ။ ၵႂႃႇၵဝ်ႈၵျွင်း ယွၼ်းၵဝ်ႈမဵဝ်း။ ဢၼ်လႂ်လႆႈမႃးဢွၼ်တၢင်းၼႃႇ၊ ဢၼ်လႂ်လႆႈမႃးဢွၼ်တၢင်း ႁဝ်းယွၼ်းဝႆႉၼၼ်ႉ ၵျွင်းၼၼ်ႉၼႃႇ ပၼ်ႁဝ်းၼႃႇ၊ ၵျွင်းၼၼ်ႉပၼ်ႁဝ်း။ ၸင်ႇဝႃႈ ၽီၵျွင်းၼႆႉၵေႃႈ မၼ်းမိူၼ်ၵၼ်ၼႃႇ။ ၽီပႂ်ႉၵၢၼ်ႇ ၽီပႂ်ႉၵျွင်းၼႆႉ မၼ်းမိူၼ်ၵၼ်။ ဢၼ်ၼႆႉ ၸဝ်ႈသြႃႇႁဝ်းၶဝ် သွၼ်ၸိူင်ႉၼၼ်ၼႃႇ။ ၽီပႂ်ႉၵျွင်း ၵျွင်းၼႆႉ မိူၼ်ၵၼ်။ မၼ်းမိူၼ်ႁိုဝ်ၼႆ မၼ်းမိူၼ်ၸိူင်ႉ မိူၼ်ၸဝ်ႈၼင်ႈၵျွင်းၼၼ်ႉၼႃႇ၊ မိူၼ်ၸဝ်ႈပၢင်ႇလႄႈပၢင်ႇၼႆႉ မၼ်းမိူၼ်ၵၼ်ၼႃႇ။ ဢၵျၢင်ႉၵေႃႈမိူၼ်ၵၼ်၊ ၽၢင်ႁၢင်ႈၵေႃႈမိူၼ်ၵၼ်၊ တူဝ်ၶိင်းၵေႃႈမိူၼ်ၵၼ်ၼေႃႈ။ မိူၼ်ၸဝ်ႈပၢင်ႇလႄႈပၢင်ႇၼႃႇ။ ၵေႃႈတူၺ်းလႄႈ မိူၼ်ၸဝ်ႈၵျွင်းလႄႈၵျွင်း ၸွင်ႇမိူၼ်ၵၼ်ႁိုဝ်၊ မၼ်းမိူၼ်ၼႃႇ။ ၵေႃႈၽီပႂ်ႉၵျွင်းၵေႃႈ မၼ်းမိူၼ်ၵၼ်။ ၽီပႂ်ႉၵျွင်း ၸႂ်လီၵေႃႈမီး၊ ၸႂ်ယၢဝ်းၵေႃႈမီး၊ ၸႂ်ၵျၢမ်းၵေႃႈမီးၼႃႇ၊ သူႇတေႃႇၵွင်းၵေႃႈမီးၼႃႇ၊ ဢၼ်လီလီၼႃႇ မီးၸိူဝ်း။ ပေႃးၸိူင်ႉၼၼ် ပေႃႈမႄႈပီႈၼွင်ႉၶဝ် ၵႂႃႇႁဵတ်းတၢင်းလီၼႆႉ ၵႂႃႇၵဝ်ႈၵျွင်းၼႃႇ၊ ၵႂႃႇၵဝ်ႈၵျွင်း ယွၼ်းလႆႈၵဝ်ႈမဵဝ်း။ ပႃးပပ်ႉလဵၵ်ႉလဵၵ်ႉ ႁႂ်ႈတႅမ်ႈဝႆႉ၊ ၵျွင်းၼႆႉယွၼ်းဢၼ်ၼႆႉ၊ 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 ယွၼ်းလႆႈၵဝ်ႈမဵဝ်း။ ပေႃးထႅင်ႈပွၵ်ႈသမ်ႉ ၵႂႃႇထႅင်ႈ ယွၼ်းထႅင်ႈ၊ ပေႃးထႅင်ႈပွၵ်ႈ ၵႂႃႇထႅင်ႈ ယွၼ်းထႅင်ႈ၊ ပေႃးထႅင်ႈပွၵ်ႈ ၵႂႃႇထႅင်ႈ ယွၼ်းထႅင်ႈ၊ ပေႃးတဵမ်သၢမ်ပွၵ်ႈၼႃႇ။ ပေႃးသၢမ်ပွၵ်ႈၼႆ သူၸဝ်ႈႁဵတ်းတူၺ်းလႄႈ။ ဢွင်ႇဢိူဝ်ႈ လုင်းသြႃႇၶဝ်ၼႆႉ မီးတူဝ်ထူပ်းဢိူဝ်ႈ ၼႃႇ၊ လုင်းသြႃႇၶဝ်ၼႆႉ ႁဵတ်းၵေႃႉၵူၼ်းတင်းၼမ် ၵူႈဝၼ်း ၵူႈဝၼ်းၼႃႇ။ ပိူၼ်ႈမႃးလၢတ်ႈၼႄလွင်ႈတုၵ်ႉၸႂ်၊ ပိူၼ်ႈမႃးလၢတ်ႈၼႄ ပျႃႉသၼႃႇပိူၼ်ႈ၊ ၵမ်ႈၽွင်ႈၵေႃႈ ၽူဝ်ပၢႆႈ၊ ၵမ်ႈၽွင်ႈၵေႃႈ မေးပၢႆႈ၊ ၵမ်ႈၽွင်ႈၵေႃႈ မႃးတူၺ်းၵျူဝ်ႇတူၺ်းၵိင်း၊ ၵမ်ႈၽွင်ႈၵေႃႈ ငိုၼ်းၶမ်းႁၢႆ၊ ၵမ်ႈၽွင်ႈၵေႃႈ ယူႇၸွမ်းပေႃႈလဵင်ႉ ပေႃႈလဵင်ႉမႄႈလဵင်ႉၶဝ် ႁဵတ်းၼၼ်ႁဵတ်းၼႆၼႆ လၢတ်ႈၼႄႁဝ်း။ ႁဝ်းၼႆႉ ႁဝ်းပဵၼ်သြႃႇမႃး တင်ႈတႄႇဢသၢၵ်ႈ 19 ၼႃႇ၊ ႁဝ်းမႃးတေႃႇထိုင်တေႃႈလဵဝ်ၼႆႉ ဢသၢၵ်ႈ 55 ယဝ်ႉ တေႃႈလဵဝ်ၼႃႇ။ သူၸဝ်ႈၸိုၼ်းၸႃးတူၺ်း၊ ႁဝ်းမႃးဢဝ်တၢင်းႁူႉ ႁႂ်ႈၶိုၼ်းၶႆႈၼႄၵၼ်။ ပေႃးသူၸဝ်ႈၵႂႃႇထမ်းဝုၼ်း ၵႂႃႇႁဵတ်းၵုသူဝ်ႇ ၵႂႃႇလူႇၵႂႃႇတၢၼ်းၼႆႉ ယွၼ်းၼိုင်ႈမဵဝ်းၵူၺ်းၼႃႇ၊ ယွၼ်းလႆႈၼိုင်ႈမဵဝ်း၊ ယွၼ်းသင်ၵေႃႈလႆႈၼႃႇ၊ တွင်ႈယွၼ်း။ ႁဝ်းယွၼ်းၼႆႉၼႃႇ ႁဝ်းတွင်ႈဝႃႈ ႁဝ်းယွၼ်းဝႆႉယဝ်ႉၼႆ ႁဝ်းတႅမ်ႈဝႆႉၼႂ်းပပ်ႉႁဝ်း။ ပေႃးဢမ်ႇၼၼ် ပေႃးႁိုင်မႃးလိုမ်းဢႃႈ။ ႁဝ်းၵႂႃႇၵျွင်းၼႆႉ ႁဝ်းယွၼ်းမဵဝ်းၼႆႉ၊ ၵႂႃႇထႅင်ႈၵျွင်း ႁဝ်းယွၼ်းမဵဝ်းၼႆႉ၊ ၵႂႃႇထႅင်ႈၵျွင်း ႁဝ်းယွၼ်းမဵဝ်းၼႆႉ။ ၵဝ်ႈၵျွင်းၵေႃႈ ၵဝ်ႈမဵဝ်းၼႃႇ။ ပိူၼ်ႈဝႃႈ ၶိုၼ်ႈၵျွင်းၵဝ်ႈၵျွင်းၼႃႇ။ ၵႂႃႇမိူဝ်ႈလႂ်ၵေႃႈလႆႈ ႁဝ်းတၼ်းမိူဝ်ႈလႂ်ၵေႃႈ ၵႂႃႇမိူဝ်ႈၼၼ်ႉၼႃႇ။ လီဢိူဝ်ႈ ၼႃႇ လီတႄႉတႄႉ။ ၵႂႃႇၵျွင်းၵဝ်ႈၵျွင်း ယွၼ်းလႆႈၵဝ်ႈမဵဝ်း။ ပေႃးၵႂႃႇဝႆႈၵွင်းမူးမျၢတ်ႈၼႆၵေႃႈ ၵႂႃႇၵဝ်ႈတီႈ ယွၼ်းၵဝ်ႈမဵဝ်းၼႃႇ။ ၶိုၼ်းတွင်းဝႆႉ တွင်းတႅမ်ႈဝႆႉၼႂ်းပၵ်းဢွၼ်ႇၼႃႇ။ တႅမ်ႈဝႆႉႁေ ပေႃးႁိုင်ႁိုင်ၵေႃႈ ယွၼ်းထႅင်ႈ၊ ပေႃးႁိုင်ႁိုင်ၵေႃႈ ယွၼ်းထႅင်ႈၼႃႇ၊ ယွၼ်းသၢမ်ပွၵ်ႈၼႃႇ၊ ယွၼ်းသၢမ်ပွၵ်ႈ။ မၼ်းပၼ်ၵမ်းလဵဝ်ၵေႃႈ တိုၼ်းတေပၼ်ႁဝ်း။ ၽီၼႆႉ မီးမဵတ်ႉတႃႇ ၽီၼႆႉ မၼ်းၸႂ်ၵူတ်ႉၵူၺ်း မၼ်းမိူၼ်ၵူၼ်းႁဝ်း။ ၵူၼ်းႁဝ်းၼႆႉတႄႉ မၼ်းၵိၼ်ၶဝ်ႈၵိၼ်ၽၵ်း ၵိၼ်ၽိုၼ်းၵိၼ်ၾႆးၼႃႇ မီးၸေး။ ၵမ်ႈၽွင်ႈၵေႃႈ ၸႂ်ၵႅပ်ႈ၊ ၵမ်ႈၽွင်ႈၵေႃႈ ၸႂ်ၵႂၢင်ႈ၊ ၵမ်ႈၽွင်ႈၵေႃႈ ၸႂ်သိုဝ်ႈ၊ ၵမ်ႈၽွင်ႈၵေႃႈ ၸႂ်ဢမ်ႇပေႃးသိုဝ်ႈ၊ ၵမ်ႈၽွင်ႈၵေႃႈ သိုဝ်ႈၼမ်၊ ၵမ်ႈၽွင်ႈၵေႃႈ သိုဝ်ႈၵႄႇ ႁဵတ်းၼႆ။ ၵူၼ်းၼႆႉတႄႉ မၼ်းမီးၸေးၼႃႇ။ ၵႂၢမ်းတႆးၼိူဝ်ၼႆႉ ပိူၼ်ႈဝႃႈ ၶူၼ်းၼႆ ဢမ်ႇၸႂ်ႈႁႃႉ။ ၵႂၢမ်းထႆးၵေႃႈဝႃႈ ၶူၼ်းၼႆ ၶူၼ်းလေႃးလႄးၵၼ်မူတ်းဢႃႈ။ ပေႃးဝႃႈ ၽီၼႆႉ ၶဝ်မီးသိၼ်မီးထမ်း ၶဝ်မီးၵတိသဵတ်ႈၸႃႇ ၶဝ်ၼင်ႈသမႃႇထိ ၶဝ်ၼင်ႈတြႃးၼႃႇ ၶဝ်ႁဵတ်းၸွမ်း မၼ်ႈမၼ်ႈမႅၼ်ႈမႅၼ်ႈၵူၺ်း။ ပေႃးၵူၼ်းလီၼႆႉ ၶဝ်ၸွႆႈတိၵ်းတိၵ်းဢႃႈၼႃႇ ၶဝ်ၸွႆႈတိၵ်းတိၵ်းဢႃႈ ၼၼ်ႉၼႃႇ ပေႃႈမႄႈပီႈၼွင်ႉၶဝ် မိူဝ်ႈၼႆႉတႄႉ လုင်းသြႃႇၶႂ်ႈလၢတ်ႈတေႃႇသူၸဝ်ႈ ဢုပ်ႇသူၸဝ်ႈၼႃႇ မဵတ်ႉတႃႇယႂ်ႇယႂ်ႇၼမ်ၼမ် လုင်းသြႃႇဢဝ်တၢင်းႁူႉမႃးပၼ်သူၸဝ်ႈ ႁႂ်ႈသူၸဝ်ႈလႆႈတူၺ်းမၢႆၽူင်း ဢၼ်လွတ်ႈၽေးၼႃႇ ဢၼ်မီးငိုၼ်းမီးၶမ်းၼႃႇ လုင်းသြႃႇတေတူၺ်းပၼ်ၵူႈၵေႃႉၶႃႈ ယႃႇပေမႆႈၸႂ်။ ဢၼ်သူၸဝ်ႈတႅမ်ႈမႃးၼႆႉ လုင်းသြႃႇၵေႃႈဢၢၼ်ႇတူၺ်းၵူႈၶေႃႈၵူႈၵမ်းဢႃႈၼႃႇ တႅမ်ႈပႃးႁိုဝ်ၵေႃႈဢၢၼ်ႇတူၺ်း။ ၶွပ်ႈၶုၼ်းၼႃႇ မွၵ်ႇမူဝ်ၵီႈမိူင်းလွႆ ဢႃးလူဝ်း မိူဝ်ႈၼႆႉမႃးငွၵ်ႈတူၺ်းႁဝ်းဢေႈ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ မိူဝ်ႈၼႆႉ 10 မူင်း ႁဝ်းၵေႃႈၼွၼ်းယဝ်ႉၼေႃႈ။ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၼႃႇ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မီးမင်ႇၵလႃႇလီ မင်ႇၵလႃႇမျၢတ်ႈ ႁႂ်ႈလႆႈမၢႆၽူင်းလီၵူႈၵေႃႉၵေႃႉ ႁႂ်ႈမီးမၢႆၽူင်းလီၵူႈၵေႃႉၵေႃႉ ႁႂ်ႈမီးငိုၼ်းမီးၶမ်းၵူႈၵေႃႉၵေႃႉ ႁႂ်ႈပဵၼ်သထေးလူင်ၵူႈၵေႃႉၵေႃႉ ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ႁႂ်ႈပဵၼ်ႁူဝ်ၼႃႈပိူၼ်ႈ ႁႂ်ႈပဵၼ်ၽူႈၼမ်းပိူၼ်ႈၼႃႇ ႁႂ်ႈမီးပႃႇရမီႇ ႁႂ်ႈမီးဢမ်းၼၢတ်ႈ ႁႂ်ႈမီးၵုသူဝ်ႇ ႁႂ်ႈလၵ်းလႅမ်ၼႃႇ ႁႂ်ႈႁႃပိင်ႇၺႃႇတိၵ်းတိၵ်း ႁႂ်ႈသွၼ်ပိင်ႇၺႃႇတိၵ်းတိၵ်း ႁႂ်ႈမီးတၢင်းႁူႉၼမ်ၼမ် မီးသတိပိင်ႇၺႃႇၼႃႇ ႁႃတၢင်းႁူႉသႂ်ႇတူဝ် ပေႃးမီးတၢင်းႁူႉ ပေႃးမီးပိင်ႇၺႃႇ ပေႃးလၵ်းလႅမ် ႁဵတ်းသင်ၵေႃႈငၢႆႈၼႃႇ ငိုၼ်းၶမ်းၵေႃႈမႃးၵူၺ်းၵူၺ်း ပေႃးမီးပိင်ႇၺႃႇၼႃႇ ပေႃးမီးပိင်ႇၺႃႇ ပေႃးလၵ်းလႅမ်ၼႆ ငိုၼ်းၶမ်းမႃးၵူၺ်းၵူၺ်းၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ တီႈႁၵ်ႉလႄႈၼပ်ႉထိုဝ်ၵူႈၵူၼ်းၶႃႈ ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ မႂ်ႇသုင်ၶႃႈ။